ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃးဢုၼ်ႇတီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းထၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၢင်းႁဝ်းၼႆႉ ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိင်ႇၺႃႇ ဢဝ်ႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းဢွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဢွၼ်တၢင်းႁဝ်းပႆႇ ၸဵပ်း ပဵၼ်ဢၼ်တုၵ်ႉၶ ပႆႇပွင်ႇသႅင်ႇလႅင်းသႂ် ၼိူဝ်ဢၼတ်ႉတၼႆႉၵေႃႈ ၵူၺ်းတီႈလူမ်း ထိုဝ်ၸႂ်ၶဝ်ႈဢွၵ်ႇဢွၼ်တၢင်း ထိုဝ်ၸႂ်ၶဝ်ႈယၢဝ်းယၢဝ်း ထိုဝ်ၸႂ်ဢွၵ်ႇယၢဝ်းယၢဝ်း ထိုဝ်ၸႂ်ၶဝ်ႈလိုၵ်ႉလိုၵ်ႉ ထိုဝ်ၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ပွင်ႇၼႆႉ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆႉၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈလူႉၼႆႉၵေႃႈလႆႈ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆတူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽႃႇဝတီႈမၼ်း ဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇ ၸဵဝ်းတေႃႇပၢႆတိၼ်ၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တႅတ်ႈႁဝ်း ဢုပ်ႉပိူင်ႇၽွင်းငမ်း ၸီႉသင်လႆႈၼႆႉ တွင်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ ၶဝ်ႈယဝ်ႉ ယႃႇပေဢွၵ်ႇလႄႈၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇမႃးယဝ်ႉၼႆ ယႃႇပေၶဝ်ႈၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ၊ ပွင်ယဝ်ႉ ယႃႇပေဝႅပ်ႇလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႇယဝ်ႉ ယႃႇပေပွင်ၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ပေႃးမိူဝ်ႈလႂ်လႄႈ မၼ်းၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၼႆၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၼႆၵေႃႈတၢႆ၊ ပွင်ယဝ်ႉၼႆ ဝႅပ်ႇၼႆၵေႃႈတၢႆ၊ ဝႅပ်ႇယဝ်ႉ ပွင်ၶိုၼ်းၼႆၵေႃႈတၢႆ။ ပိူဝ်ႈၵၼ်ၵႃႈ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇ ၵေႃႈယင်းပႆႇတၢႆတိူဝ်ႉ။ ယင်းတေလႆႈႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ တင်းၼမ်ယူႇ။ ၵွပ်ႈပိူဝ်ႈၼၼ်ၼႆႉ ဢၶိင်ႇၶႃႈၶၢဝ်းယၢမ်း တီႈဢၼ်မၼ်းလိူဝ်ၼႆႉၼႆႉၵေႃႈ ႁႂ်ႈႁဝ်း ႁႃတၢင်းလီ တၢင်းထွတ်ႈ တၢင်းမျၢတ်ႈ မၼ်းၸင်ႇတေၵိုင်ႇတၢၼ်ႇ။ ဢၼ်ႁဝ်းမႃးၵိူတ်ႇၼႂ်းၽဝၸၢတ်ႈၼႆႉ ၵွပ်ႈပိူဝ်ႈႁဝ်းၵိၼ်ဢၼ်ၵဝ်ႇ ႁဝ်းမႃးၸႂ်ႉဢၼ်ၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၸူႉဝႆႉၼႂ်းၽဝၸၢတ်ႈ ပၸ်ႉၸုပၼ်ႇၼႆႉၼႆႉၵေႃႈ ႁဝ်းသမ်ႉၶိုၼ်းလူဝ်ႇ ႁႃတိုၼ်းႁႃရၢင်းဝႆႉ တႃႇတေၸႂ်ႉၸၢတ်ႈၼႃႈ။ တီႈတႄႉတႄႉၵေႃႈ မၼ်းလူဝ်ႇၶတ်းၸႂ် မၼ်းလူဝ်ႇၵိူတ်ႇ လူဝ်ႇထဝ်ႈ လူဝ်ႇပဵၼ် လူဝ်ႇတၢႆတင်းၼမ် မၼ်းၸင်ႇတေဢမ်ႇတုၵ်ႉၶတင်းၼမ်။ ပေႃးယင်းတေလႆႈၵိူတ်ႇလႆႈတၢႆယူႇ ဢၼ်ဝႃႈၼၼ်ႉ မၼ်းတေတုၵ်ႉၶၼႆႉတႄႉ မၼ်းမီးမိူဝ်ႈသုၶ သိူဝ်းသႃႇ ၵတ်းယဵၼ်လႆႈ။ ၵွပ်ႈပိူဝ်ႈတၢၼ်ႇႁဝ်းတေလႆႈမႃးထူပ်းၺႃးသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈ။ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တေလူင်းမႃးၵိူတ်ႇၼၼ်ႉ ၼႂ်းၶၢဝ်းတၢင်း 100,000 ၼႆႉ 100,000 ပီၼႆႉ ဢမ်ႇဝႃႈပဵၼ်ၽီပဵၼ်သၢင် ပဵၼ်ၵူၼ်းတင်းၼမ်ၼႆႉၵေႃႈ ပိူၼ်ႈမုင်ႈမွင်း ၶႂ်ႈလႆႈထူပ်းၺႃးၽြႃးပဵၼ်ၸဝ်ႈ။ ၵမ်းၼႆႉ ထိုင်တီႈထူပ်းမႃးယဝ်ႉၼႆၵေႃႈ ၼင်ႇႁိုဝ်လႄႈ မၼ်းပေႃးတေပဵၼ်ၼမ်ႉမျၢတ်ႈ ၼမ်ႉတွၼ်း ပုၼ်ႈတႃႇတူဝ်ၸဝ်ႈၵဝ်ႇ။ ၵိူတ်ႇမႃး ၽဝၸၢတ်ႈၼႆႉၼႆႉ မျၢတ်ႈၼႆၵေႃႈ ယႃႇပေႁႂ်ႈသုမ်းၼၼ်ႉ။ ၵိူတ်ႇမႃးပဵၼ်ၵူၼ်းယဝ်ႉၼႆၵေႃႈ ႁႂ်ႈလႆႈပဵၼ်ၵူၼ်းပုတ်ႉထဢၼ်ၸႅတ်ႈ။ ပုတ်ႉထဢၼ်ၸႅတ်ႈၼႆႉ ပဵၼ်ႁိုဝ် ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢၼ်ၼႆႉပဵၼ်ပုတ်ႉထဢၼ်ၸႅတ်ႈ။ ပေႃးပဵၼ်ပုတ်ႉထဢၼ်ၸႅတ်ႈ ဢၼ်ဝႃႈၼၼ်ႉ မၵ်ႉတြႃး ၽူဝ်ႇတြႃး ဢၼ်ဝႃႈၼႆႉ ဢမ်ႇလႆႈ တိုၼ်းဢမ်ႇမီးဝႃႈ တိုၼ်းလႆႈမၼ်ႈမၼ်ႈဢႃႈ။ ပေႃးႁဝ်းမီးလွင်ႈတၢင်းယုမ်ႇယမ် ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉ ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈၼႆႉ ၼႂ်းမိူင်းသႃႇဝတ်ႉထိၼႆႉ ဢၼ်ပဵၼ်လွင်းဢရိယႃႇၼႆႉ မီးပဵၼ် 10 လၢၼ်ႉဝႃႈ။ ဢၼ်ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ ပႆႇလႆႈႁဵတ်းတႄႉတႄႉၼၼ်ႉၼႃႇ၊ ပိူဝ်ႈၵႂႃႇႁဵတ်းၽွင်ႈယင်ႉၽွင်ႈ ႁဵတ်းၽွင်ႈယင်ႉၽွင်ႈ မိူၼ်ႁဝ်းႁႃးၼၼ်ႉၼႃႇ။ ပိူၼ်ႈႁွင်ႉဝႃႈ လွင်းဢရိယႃႇ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတ ဝႃႈၼၼ်။ ႁဝ်းၼင်ႈၵမ်းလႂ် ႁဝ်းၼင်ႈမိူဝ်ႈလႂ် ႁဝ်းၸၢင်ႈတိုဝ်းၵမ်မိူဝ်ႈလႂ်ၼႆၵေႃႈ ၸဵပ်းယူႇ တုၵ်ႉၶယူႇ၊ ၵူၺ်းၵႃႈ မေႃဝူၼ်ႉဝၢင်းပဵၼ်ဢၼတ်ႉတလႆႈယူႇ။ ပုတ်ႉထၽႃႇသႃႇ ဢၼ်ဝႃႈၼၼ်ႉ ႁၼ်ၸႅင်ႈလႅင်းတီႈၵတ်းယဵၼ်ဝႃႈ။ ၸဵပ်းမၼ်း ပေႃးႁူမ်ႇႁပ်ႉတပ်ႉဝႆႉ ပေႃးတၢၼ်ႇၼၼ်ႉ၊ ဢၼ်သႅပ်ႇဢၼ်မႆႈမၼ်းၼၼ်ႉ ပေႃးႁူမ်ႇႁပ်ႉတပ်ႉဝႆႉတၢၼ်ႇၼၼ်ႉ၊ ဢၼ်ၼဵတ်းဢၼ်သၢၼ်ႇ ဢၼ်ဢွၼ်ႇဢၼ်ဝႆယူႇ ဢၼ်ၶႅင်ယူႇ ဢၼ်ၼၵ်းယူႇ ဢၼ်ႁွၼ်ႉ ဢၼ်သႅပ်ႇ ဢၼ်မႆႈ ဢၼ်ၵတ်း ဢၼ်ၸပ်း ဢၼ်ယၢႆႈ ၸိူဝ်းၼႆႉ မၼ်းႁႄႉႁပ်ႉတပ်ႉဝႆႉ။ တီႈဢၼတ်ႉတမၼ်းယူႇဝႆႉလိုၵ်ႉလိုၵ်ႉၼၼ်ႉ ယင်းၵႂႃႇႁၼ်ဝႃႈ မၼ်းပဵၼ်ဢၼတ်ႉတ ဝႃႈၼၼ်ႉ ၼၼ်ႉပဵၼ်ၵူၼ်းပုတ်ႉထၽႃႇသႃႇ ႁၼ်ၸႅင်ႈလႅင်းတီႈၵတ်းယဵၼ်ဝႃႈ။ ပေႃးဢဝ်တႃၼိူဝ်ႉတူၺ်းလီလီၼႆႉ ပေႃးဢဝ်ပိူၵ်ႇမၼ်းတူၺ်းၼႆႉ ဢၢပ်ႈမိူၼ်ၼင်ႇ မၼ်းတေဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ မိူၼ်ၼင်ႇလိင်းလႄႈမၢၵ်ႇဢုၼ်ၼၼ်ႉၼႃႇ။ မိူၼ်ၼင်ႇပႃၼၼ်ႉလႆႈ မိူၼ်ၼင်ႇမႅဝ်းၼၼ်ႉလႆႈပႃဢႅပ်ႇၼၼ်ႉၼႃႇ ပႃၵပ်းပႃဢႅပ်ႇၼၼ်ႉၼႃႇ။ ပေႃးဢဝ်ၺၢၼ်ႇတူၺ်းၵႂႃႇၵမ်းၼိုင်ႈ မၢၵ်ႇဢုၼ် မၢၵ်ႇပၢဝ်ႉ ဢၼ်ဝႃႈၼၼ်ႉ ပေႃးတူၺ်း ပေႃးလိင်းလႆႈၼႆႉ မၼ်းၸၢင်ႈၵိၼ်ၸိူင်ႉႁိုဝ်ၼႃႇ တေလႆႈပွၵ်ႇပိူၵ်ႇမၼ်းၵေႃႈဢမ်ႇႁူႉလူး။ ပေႃးပိူၵ်ႇမၼ်းယဝ်ႉၼႆ သမ်ႉတၢင်းၼွၵ်ႈမၼ်းႁႅင်ႈ ႁူၺ်ႇတၢင်းၼွၵ်ႈမၼ်းထႅင်ႈ တေလႆႈဢဝ်ဢွၵ်ႇ ၸင်ႇတေလႆႈၵိၼ်ၼမ်ႉမၢၵ်ႇဢုၼ်ၼႆသင် လႆႈၵိၼ်မၢၵ်ႇဢုၼ် မၢၵ်ႇပၢဝ်ႉၼၼ်ႉၼႆသင်ၼႆ။ မိူၼ်ႁဝ်းမႃးႁဵတ်းၵၢၼ်တြႃး ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈဢၼ်ၸၢင်ႇၼၼ်ႉ ႁူႉဝႃႈၼႂ်းမၢၵ်ႇဢုၼ်မၢၵ်ႇပၢဝ်ႉၼၼ်ႉ မၼ်းၵိၼ်လႆႈၼၼ်ႉၼႃႇ။ ယုမ်ႇယမ်ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼၼ်ႉ ပဵၼ်ၸိူင်ႉၼၼ်။ မိူၼ်ၼင်ႇမႅဝ်းႁၼ်ပႃၵပ်းပႃဢႅပ်ႇၼၼ်ႉ ပေႃးဢဝ်မႅဝ်း ယူဝ်းဝႃႈတႄႉၵေႃႈ ဢဝ်ဝိုတ်ႉပၼ် မၼ်းၵေႃႈဢမ်ႇၸၢင်ႈၵိၼ်ၼင်ႇၵဝ်ႇ။ ၵူၺ်းၵႃႈ မၼ်းမီးဢၼ်ပိုတ်ႇမၼ်းၼၼ်ႉၼႃႇ၊ ပေႃးပိုတ်ႇမႃးလႆႈၵိၼ်ၼႃႇ တၢင်းၼႂ်းမၼ်း ပိူၼ်ႈသႂ်ႇဝႆႉတၢင်းၼႂ်းမၼ်း။ ၼႆႉပွင်ႇဝႃႈ ၵူၼ်းပုတ်ႉထၽႃႇသႃႇၼႆႉ ပုတ်ႉထ ၵေႃႉႁူႉၵေႃႉတိုၼ်ႇၼႃႇ ပုတ်ႉထဝႃႈၼၼ်ႉ။ ႁူႉသင်ၼႆ ႁူႉၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼႃႇ၊ တိုၼ်ႇၼၼ်ႉဝႃႈၼၼ်ႉ တၢႆဝႃႈ။ ပုတ်ႉထၸဝ်ႈၶဝ် ၸဝ်ႈရႁၢၼ်းတႃႇ ပၸ်ၸေၵပုတ်ႉထၶဝ်ၸဝ်ႈၼၼ်ႉ ပဵၼ်ၸဝ်ႈဢမ်ႇတၢႆဝႃႈ။ ၼႆႉပွင်ႇဝႃႈ တိုၼ်ႇဝႃႈ၊ ၵေႃႉႁူႉၵေႃႉတိုၼ်ႇဝႃႈ။ ၽႃႇသႃႇၼၼ်ႉ ၸႅင်ႈလႅင်းတီႈၵတ်းယဵၼ်ၼႆႉ ၸဵပ်းၸဵပ်း သႅပ်ႇသႅပ်ႇ မႆႈမႆႈ ၵႅၼ်ႇၵႅၼ်ႇ သမ်ႉဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢၼ်ၼႆႉပဵၼ်ၽႃႇသႃႇဝႃႈ။ ဢၼ်ၸႅင်ႈလႅင်းတီႈၵတ်းယဵၼ်ၼႆႉ ဢထိပ်ႉပႄႇမၼ်းၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းတြႃးပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မိူဝ်ႈၵူႈပွၵ်ႈပွၵ်ႈၼႆႉ မိူဝ်ႈၵူႈပွၵ်ႈပွၵ်ႈၼႆႉ ၽြႃးပဵၼ်ၸဝ်ႈၼႆႉ ပေႃးဝႃႈပဵၼ်ၵူၼ်းၶိူဝ်းမဵဝ်းႁိုဝ် ၵႂႃႇထွမ်ႇတြႃးၼႆၵေႃႈ မၼ်းၸဝ်ႈၼႆႉ ႁေႃးတြႃးပၼ်ၵူၼ်းဢၼ်မဵဝ်းၶိူဝ်းၼၼ်ႉ ႁေႃးပၼ်ၽႃႇသႃႇဢၼ်တီႈ ၵူၼ်းဢၼ်ၵႂႃႇထွမ်ႇမၼ်း။ သင်ဝႃႈပေႃးတႆးၵႂႃႇထွမ်ႇၼႆၵေႃႈ သင်ဝႃႈတႆးၵႂႃႇထွမ်ႇၼႆၵေႃႈ ႁေႃးတြႃးတႆးၼၼ်ႉၼႃႇ။ မၢၼ်ႈၵႂႃႇထွမ်ႇၼႆၵေႃႈ ႁေႃးတြႃးမၢၼ်ႈၼၼ်ႉၼႃႇ။ ၼႂ်းၽႃႇသႃႇလၢႆၽႃႇသႃႇၼၼ်ႉၼႃႇ မၼ်းၸဝ်ႈၵေႃႈႁေႃး ဢၼ်ၸႃႉပဵၼ်တႆးလႄႈသင် ပဵၼ်ၵလႃးလႄႈသင် ပဵၼ်မၢၼ်ႈပဵၼ်ၶႄႇလႄႈသင် ပေႃးထိုင်ၶဝ်လႆႈထွမ်ႇတြႃးမႃးယဝ်ႉၼႆၸိုင် ၶဝ်မႃးဢုပ်ႇၵၼ် ဝႃႈၼႆလႃႇ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ ႁေႃးတြႃးသင်ၽွင်ႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ၵူၼ်းႁဝ်းၵူၺ်းၼႃႇ ၼႆဝႃႈ။ ႁေႃးတြႃးႁဝ်းၵူၺ်း ႁေႃးတြႃးၵႂၢမ်းႁဝ်းၵူၺ်း ႁူႉၵႂၢမ်းႁဝ်း ၽြႃးပဵၼ်ၸဝ်ႈၼႆႉ ပဵၼ်ၵူၼ်းႁဝ်းၼႆ ၶိူဝ်းႁဝ်းၼႆ။ ၵွပ်ႈပိူဝ်ႈမၼ်းဢုပ်ႇၵၼ်မႃးၼမ်ပူၼ်ႉတီႈၼႃႇၼႆလႄႈၼႆ ၽြႃးပဵၼ်ၸဝ်ႈႁဝ်း ၸင်ႇၶိုၼ်းဢဝ်ပႃႇလိၼၼ်ႉၼႃႇ။ ပေႃးဝႃႈႁေႃးပႃႇလိယဝ်ႉၼႆၵေႃႈ ၶိုၼ်းပိၼ်ႇပဵၼ်ၽႃႇသႃႇ ၵူၼ်းၶိူဝ်းလႂ်မဵဝ်းလႂ်ၼမ်ၼႆၵေႃႈ သမ်ႉၶိုၼ်းႁေႃးတြႃးၼၼ်ႉ ႁဝ်းဝႃႈပိူင်တႅၵ်ႈမၼ်းၵေႃႈ ပေႃးတႆးၼမ်ၼႆၵေႃႈ ႁေႃးတြႃးတႆးၼၼ်ႉၼႃႇ၊ ပေႃးၶိုၼ်ၼမ်ၼႆၵေႃႈ ႁေႃးတြႃးၶိုၼ်ၼၼ်ႉၼႃႇ။ မိူဝ်ႈႁဝ်းဝႃႈ ဢထိပ်ႉပႄႇမၼ်း တႅၵ်ႈၼိူင်းမၼ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းလႆႈပိၼ်ႇၸွမ်းၼႂ်းပႃႇလိၸွမ်း ယဝ်ႉၵေႃႈ လိူၵ်ႈလၢၵ်ႈၼၢၵ်ႈမၼ်းၸွမ်းၼၼ်ႉၼႃႇ၊ ဝေႃးႁႃရမၼ်းၸွမ်းၼၼ်ႉၼႃႇ၊ ပႃႇလိဝေႃးႁႃရ လၢၵ်ႈၼၢၵ်ႈမၼ်း။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉၼႆႉ တႄႇဝႃႈဢမ်ႇမျၢတ်ႈၼႆၵေႃႈ ယႃႇပေႁဝ်းသုမ်း။ ပေႃးၶိုၼ်ႈၸိုဝ်ႈဝႃႈ ႁဝ်းပဵၼ်ၵူၼ်းပုတ်ႉထတႄႉတႄႉ ၵူၼ်းပုတ်ႉထၽႃႇသႃႇတႄႉတႄႉၼႆၵေႃႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉ ပုတ်ႉထ ၵေႃႉႁူႉၵေႃႉတိုၼ်ႇ၊ ၽႃႇသႃႇ ႁူႉဢၼ်ၸႅင်ႈလႅင်းတီႈၵတ်းယဵၼ်။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆ ၸင်ႇတေဝႃႈပဵၼ်ၵူၼ်းပုတ်ႉထၽႃႇသႃႇ။ ပေႃးဝႃႈပဵၼ်ၵူၼ်းပုတ်ႉထၽႃႇသႃႇဝႃႈၼၼ်ႉ လႆႈဝႃႈမၼ်းပဵၼ်လွင်းဢရိယႃႇ မၼ်းတိုၼ်းတေလႆႈတြႃးမၼ်ႈမၼ်ႈ ဢၼႃႇၵၢတ်ႈတၢင်းၼႃႈၼၼ်ႉ။ မိူၼ်ၼင်ႇႁဝ်းႁႃးလႆႈမႃးဢွၼ်ၵၼ်ႁဵတ်းယူႇ ၾင်းတြႃးၵၼ်ယူႇ ပႆႇႁတ်းႁဵတ်းလႆႈတႄႉတႄႉၼႆၵေႃႈ ႁဝ်းယုမ်ႇဝႃႈ ဢေႃႈ ၸဵပ်းၼႆႉ မၼ်းၵိူတ်ႇၶိုၼ်ႈမႃးၼႆႉ မၼ်းဢမ်ႇၸႂ်ႈၵဝ်၊ တုၵ်ႉၶၼႆႉ မၼ်းၵိူတ်ႇၶိုၼ်ႈမႃးၼႆႉ ဢမ်ႇၸႂ်ႈၵဝ်၊ ယုမ်ႇယမ်ၸိူင်ႉၼႆ၊ ယုမ်ႇယမ်ဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ တေလႆႈမေႃယုမ်ႇယမ်ၸိူင်ႉၼႆ၊ တေလႆႈမေႃၽိုၵ်းယူႇၸိူင်ႉၼႆ။ ဢၼ်တီႈႁဝ်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ ပေႃးမၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆၵေႃႈ ၸိူင်ႉၼႆ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ ႁႂ်ႈႁဝ်းလႆႈၶုၵ်းၸႂ်လႆႈ ၵမ်းယႂ်ႇၵမ်းလူင်ဝႃႈ ဢေႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇၸႂ်ႈၶွင်ၵဝ်လူး၊ ဢမ်ႇၽွင်းငမ်းလႆႈ ဢမ်ႇဢုပ်ႉပိူင်ႇလႆႈ။ ပေႃးႁဝ်းမေႃပွင်ႇၸႅင်ႈလႅင်းၸႂ်ၸိူင်ႉၼႆ ဢၼ်ၼႆႉပွင်ႇဝႃႈ ပုတ်ႉထၽႃႇသႃႇၼႆႉ မၼ်းမီးယူႇၼႂ်းမၢၵ်ႇႁူဝ်ၸႂ်ႁဝ်းသေသေ။ ၸင်ႇဝႃႈ ပေႃးႁဝ်းၵိူတ်ႇၵႂႃႇ ၽဝၸၢတ်ႈပၢၼ်ၼႃႈၼၼ်ႉၼႆ ၶိုၼ်ႈၸိုဝ်ႈဝႃႈ ပဵၼ်လွင်းဢရိယႃႇယဝ်ႉၼႆတႄႉၵေႃႈ ပေႃးတၢႆၵႂႃႇၵေႃႈ ႁူႉဝႃႈ ၶိုၼ်းတေၵႂႃႇႁဵတ်းၵေႃႉဢရိယႃႇဝႆႉၼင်ႇၵဝ်ႇ။ မဵဝ်းၽီၼႆႉၵေႃႈ မဵဝ်းမိူင်းၽီၼႆႉၵေႃႈ ၽီဢရိယႃႇၵေႃႈ ယင်းတိုၵ်ႉမီးတဵမ်ၵႂႃႇၼႂ်းမိူင်းၽီ။ ႁဝ်းသမ်ႉတေလႆႈႁဵတ်းၵေႃႉၶဝ်။ ပေႃးထိုင်မိူဝ်ႈလိူၼ်လပ်းလိူၼ်မူၼ်းမႃးၼႆႉ တီႈၼႂ်းႁေႃသုထမ်ႇမႃႇၼၼ်ႉ တီႈသူၼ်သိူဝ်း တီႈၼွင်ၼမ်ႉ သုၸရႃႇလႄႈသင် သုၼၼ်ႇတႃႇလႄႈသင် ၸိူဝ်းၼၼ်ႉ သူၼ်သိူဝ်းသုၼၼ်ႇတႃႇ ၼွင်သုၸရႃႇ ၸိူဝ်းၼႆႉလႄႈသင် ဢၼ်ၼႆႉၵေႃႈ ပိူၼ်ႈတေလႆႈမႃး တီႈၼၼ်ႈလႄႈသင် ဢမ်ႇၸႂ်ႈၵေႃႈ တီႈထၢတ်ႈ ၸေႇတီႇၸုရမၼီၼၼ်ႉ ၽီဢရိယႃႇၶဝ်ၼႆႉၵေႃႈ ဢွၼ်ၵၼ်မႃးထၢမ်တြႃးၵၼ် မႃးႁဵတ်းၵၢၼ်တြႃး မိူၼ်ၼင်ႇႁဝ်းႁဵတ်းၸိူင်ႉၼႆၼၼ်ႉၵေႃႈ ၽီဢၼ်တီႈလုၵ်ႉဢဝ်တီႈမိူင်းတုသိတႃႇ လူင်းမႃးၼႆႉတႄႉၵေႃႈ ဢွၼ်ၵၼ်မႃးၸူႉတုမ်ၵၼ်ၼႃႇ။ ၵွပ်ႈပိူဝ်ႈ ၽီဢၼ်ၸၼ်ႉတၢမ်ႇၼၼ်ႉ တႃႇတေၶိုၼ်ႈၵႂႃႇတၢင်းဢၼ်ၽီၸၼ်ႉသုင် မၼ်းယၢပ်ႇဢႃႈ မၼ်းၶိုၼ်ႈလႆႈဝႃႈ။ ပေႃးလိူဝ်သေၶုၼ်မႃႇၶႃႉ ၶုၼ်သဵတ်ႈၸႃးတႄႉၵေႃႈ ၶိုၼ်ႈၵႂႃႇလႆႈယူႇ။ ၶုၼ်ဢၼ်မီးၽုင်းတၶူဝ်း ၶုၼ်ၽီဢၼ်မီးၽုင်းတၶူဝ်းတႄႉ ၵူၺ်းၵႃႈ တေႁႂ်ႈၶိုၼ်ႈၵႂႃႇလႆႈမူတ်းမူတ်းတႄႉ ဢမ်ႇလႆႈဝႃႈ။ ၸၼ်ႉသုင်ၼႆႉ လူင်းမႃးၸၼ်ႉတႅမ်ႇလႆႈဝႃႈ။ ၵူၺ်းၵႃႈ ၸၼ်ႉတႅမ်ႇၼႆႉ တေၶိုၼ်ႈၵႂႃႇၸၼ်ႉသုင်ၼႆႉ ဢမ်ႇလႆႈဝႃႈ။ ၵွပ်ႈပိူဝ်ႈၼၼ် ၼႂ်းမိူင်းၽီႁူၵ်းၶူင်းၼၼ်ႉ မိူင်းဢၼ်ထူးသၢၼ်းလိူဝ်ပိူၼ်ႈ မိူင်းဢၼ်မီးၸဝ်ႈပႃႇရမီႇ မိူင်းတီႈဢၼ်မီးၸဝ်ႈၽူဝ်းထိသတ်း ၼေႃႇဢလွင်းၶဝ် ဢၼ်ၼမ်လိူဝ်ပိူၼ်ႈၼႆႉ တီႈလႂ်ၼႆ ပဵၼ်မိူင်းတုသိတႃႇ။ ၼႂ်းၵႂၢမ်းၶိုၼ်ႈၼႆႉ ႁွင်ႉဝႃႈ မိူင်းလုသိတ်ႉ ၼႂ်းမိူင်းၽီၸၼ်ႉသီႇ။ ၵွပ်ႈပိူဝ်ႈသင်ၼႆ ႁဝ်းဝႃႈ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉ သင်ဝႃႈႁဝ်းလႆႈထူပ်းတြႃး ထူးတြႃးမျၢတ်ႈၵႂႃႇယဝ်ႉၼႆၸိုင် ႁဝ်းလိူၵ်ႈတႃႇတေၵႂႃႇလႆႈဝႃႈၼၼ် မိူင်းၽီၼၼ်ႉ ႁဝ်းၶႂ်ႈၵႂႃႇမိူင်းၽီၸၼ်ႉလႂ် ၶဝ်တိုၼ်းဢဝ်လေႃႉတိပ်ႉၶဝ်ၼၼ်ႉ မႃးႁပ်ႉၵမ်းလဵဝ်ဢႃႈ။ ပေႃးလႆႈၵေႃႈ ႁိမ်ၵၼ်ဢဝ်ဢႃႈ ၼႆ ပေႃးပဵၼ်ဢရိယႃႇၼႆ။ ပေႃးပဵၼ်ၵူၼ်းလီ ၵူၼ်းထွတ်ႈ ၵူၼ်းမျၢတ်ႈၼႆ ၽႂ်ၵေႃႈၶႂ်ႈလႆႈဝႃႈ မႃးႁၢင်ႈႁႅၼ်းလေႃႉဝႆႉၵမ်းလဵဝ်။ ၶဝ်ၵေႃႈယွင်ႈယေႃးၼႂ်းမိူင်းၶဝ်ၼႃႇ။ ၼႂ်းမိူင်းၸတုမႁႃႇရႃႇၸိၵၼႆႉၵေႃႈ မၼ်းၵေႃႈယွင်ႈယေႃးၼႂ်းမိူင်းမၼ်းၼႃႇ။ မိူင်းမၼ်းပဵၼ်ၸိူင်ႉၼၼ်ၸိူင်ႉၼႆ သူၼ်သိူဝ်း မၢၵ်ႇမႆႉ ဢီႈသင် ၵူႈၸိူဝ်ႉၵူႈသမ်ႇ သႅၼ်ပိူင်ၼႆႉ တဵမ်ထူၼ်ႈ မႃးယူႇၸွမ်းႁဝ်းလႄႈၼႆ။ မိူင်းတႃႇဝတိင်ႇသႃႇၼၼ်ႉၵေႃႈ ၼၼ်ႉၼၼ်ႉၼင်ႇၵဝ်ႇ။ တီႈမိူင်းႁဝ်းၼႆႉ မၼ်းမီးသူၼ်သိူဝ်း ဢဝ်တင်ႈတႄႇ ဢေႃးသုထမ်ႇမႃႇ သႃႇရသုထမ်ႇမႃႇ ၼွင်ဢၼုမႃႇ ၸိူဝ်းၼႆႉ တီႈဢၼ်ပဵၼ်ၸုမ်းၼၢင်း ၶွင်ၶုၼ်မႃႇၶႃႉ လႆႈႁဵတ်းလႆႈလူႇဝႆႉၼၼ်ႉၼႃႇ မီးတေႃႇထိုင်မိူဝ်ႈလဵဝ်။ ယဝ်ႉၵေႃႈ ထၢတ်ႈၸုရမၼီၼၼ်ႉ ပဵၼ်သဵၼ်ႈၶူၼ်ႁူဝ် ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ၵေႃႈမီးဝႆႉ။ လိူဝ်သေၼၼ်ႉၼႆ ၶဵဝ်ႈၽၢင်ၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈမီးဝႆႉ။ ၼႆႉၵေႃႈ ယွင်ႈယေႃး ၶဝ်ၵေႃႈယွင်ႈယေႃးမိူင်းၶဝ်။ မိူင်းႁဝ်းၼႆႉမီး တီႈၽြႃးပဵၼ်ၸဝ်ႈႁဝ်း သဵၼ်ႈၶူၼ်ႁူဝ် မိူဝ်ႈၸဝ်ႈႁဝ်းဢွၵ်ႇထိူၼ်ႇ ဢွၵ်ႇပႃႇၼၼ်ႉ လႆႈတတ်းၶူၼ်ႁူဝ် လႄႈသင်ၸိူဝ်းၼႆႉ လႆႈဝိုတ်ႉၶိုၼ်ႈၵႂႃႇ။ သင်ဝႃႈၵဝ်တေလႆႈပဵၼ်ၽြႃးမၢၼ်ႇမၢၼ်ႇၼႆ ၶူၼ်ႁူဝ်ၼႆႉ ယႃႇပေတူၵ်းလူင်းလိၼ်ၼႆႉ ၸွင်ႇမီးၶုၼ်ၽီၶဝ်မႃးႁပ်ႉဢဝ်လႄႈ ၵႂႃႇဢဝ်ဝႆႉ ဝၢင်းဝႆႉတီႈၼႂ်းမိူင်းတႃႇဝတိင်ႇသႃႇ ႁဵတ်းပဵၼ်ၸေႇတီႇၸုရမၼီၼၼ်ႉဝႆႉ။ ဝၢႆးသေၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၼႆၸိုင် ၶဵဝ်ႈၽၢင်ၶမ်း တီႈဢၼ်ပုင်ႇၼႃးဢဝ်လၵ်ႉသိူင်ႇဝႆႉတီႈၵွၵ်းႁူဝ်မၼ်းၼၼ်ႉ ၶုၼ်ၽီမႃးဢဝ်ၵႂႃႇ။ ထၢင်ႇသိၵ်ႈၼၼ်ႉၼႆႉ သမ်ႉဢဝ်ဝႆႉတီႈတိၼ်မၼ်းၼၼ်ႉ ၶုၼ်ၼၵႃးမႃးဢဝ်ၵႂႃႇ။ ပိူၼ်ႈႁွင်ႉဝႃႈ ဢမ်ႇလႆႈသင်ၼၼ်ႉၼႃႇ။ ၶဝ်ၵေႃႈယွင်ႈယေႃးၼႂ်းမိူင်းၶဝ်ဢႃႈ။ ဢဝ်တင်ႈတႄႇၸၼ်ႉယႃႇမႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဝၢၼ်ႈမိူင်းၶဝ်ပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ် သမ်ႉမႅၼ်ႈလွၼ်ႉတွၼ်းၵႄး လိူၼ်ၸၼ်ႉထူၼ်ႈၼိုင်ႈ ထူၼ်ႈသွင် ထႅင်ႈၵႂႃႇၼႆႉ ၶဝ်ၵေႃႈယွင်ႈယေႃး ဢၢမ်းဢေႃး ၼႂ်းဝၢၼ်ႈမိူင်းၶဝ်ၼၼ်ႉ။ ၵမ်းၼႆႉ မိူင်းတုသိတႃႇၼႆႉၵေႃႈ သမ်ႉဢဝ်လေႃႉၶဝ်မႃးႁပ်ႉဢဝ်။ မိူင်းႁဝ်းၼႆႉ ပဵၼ်မိူင်းတီႈ ၸဝ်ႈၼေႃႇဢရွင်းၶဝ်ၵိူတ်ႇၼႆႉ ပဵၼ်တီႈဢၼ်ၽူႈမီးၼမ်ႉၵတ်ႉၼမ်ႉထႅၼ်ႇ ၽူႈဢၼ်ထၢင်ႇသႅမ်ပႃႇရမီႇ။ ယဝ်ႉၵေႃႈ ၸဝ်ႈၼေႃႇရွင်း ၸဝ်ႈဢရိယမဵတ်ႉတႆႇၼႆႉၵေႃႈ မီးဝႆႉတီႈၼၼ်ႈယဝ်ႉ။ သင်ဝႃႈ ပေႃးၽႂ်ၶႂ်ႈထူပ်းၼႆၵေႃႈ မႃးလႄႈ မႃးယူႇၸွမ်းႁဝ်းလႄႈ ၼႆၵေႃႈ ႁၢင်ႈႁႅၼ်းဝႆႉ။ ၵူၺ်းၵႃႈ ၵမ်ႈၼမ်ၼႆတႄႉ ၽႂ်ၵေႃႈၶႂ်ႈမိူဝ်းၼႃႇဝႃႈ ၼႂ်းမိူင်းတုသိတႃႇၼႆႉ။ ၵွပ်ႈပိူဝ်ႈ ၽူႈမီးပိင်ႇၺႃႇ တၢင်းႁူႉတၢင်းမေႃၼႆႉ ၼမ်ၼႃႇဝႃႈ ၽီၶဝ်။ ဢၼ်ပဵၼ်ၼေႃႇလွင်းၸဝ်ႈႁဝ်း ဢၼ်တေလႆႈမႃးပဵၼ်ၽြႃးပဵၼ်ၸဝ်ႈတၢင်းၼႃႈၼၼ်ႉ ဢၼ်ၸႃႉပဵၼ်ၸႃႉ ပၸ်ႉၸေႇၵပုတ်ႉထၶဝ်ၸဝ်ႈ ဢၼ်တေလႆႈသၢင်ႈထႅမ်ပႃႇရမီႇ ၼႂ်းၶၢဝ်းတၢင်းႁူႉ 2 ဢသင်ႇၶေႇ ပၢႆသႅၼ်ၵမ်ႇၽႃႇၼႆႉ မီးဝႆႉတီႈမိူင်းတုသိတႃႇၼၼ်ႉ သဵင်ႈသဵင်ႈ။ တႄႇဝႃႈ မိူင်းတုသိတႃႇၼႆႉ မၼ်းပဵၼ်မိူင်း ၽူႈမီးပိင်ႇၺႃႇ တၢင်းႁူႉတၢင်းမေႃၼႆႉ ပဵၼ်ၼေႃႇလွင်းၸဝ်ႈႁဝ်း မီးဝႆႉတီႈၼၼ်ႈ ၵိူတ်ႇဝႆႉတီႈၼၼ်ႈ မိူင်းၽီထူၼ်ႈသီႇၼၼ်ႉ။ ၵမ်းၼႆႉ ၼႂ်းမိူင်းၽီ ပရိၼိမိတ်ႉ မိူင်းၽီ ၼႂ်းပရိၼိမိတ်ႉတသဝတီႇလႄႈသင် ၼႂ်းမိူင်းၽီ ၼႂ်းထူၼ်ႈႁႃႈ ထူၼ်ႈႁူၵ်းၼၼ်ႉ ၼိမ်ႇမႃႇရတိၼႆႉ ၼိမ်ႇမႃႇရတိ ၼႂ်းၼိမ်ႇမႃႇရတိၼၼ်ႉၼႆႉ ပေႃးဝႃႈ ၶႂ်ႈႁၼ်သင်ၼႆၵေႃႈ ဝူၼ်ႉၵႄႈဝႃႈ၊ ပေႃးဝႃႈဝူၼ်ႉယဝ်ႉၼႆၵေႃႈ တိုၼ်းပဵၼ်မႃးၵမ်းလဵဝ်။ ၶႂ်ႈႁၼ်တူၺ်း ၶႂ်ႈႁႂ်ႈမၼ်းပဵၼ်ၸေႇတီႇၵွင်းမူး ပၢၵ်ႇသူႇ မိုၼ်ႇသူႇ ႁဵင်သူႇၼႆၵေႃႈ ၽုတ်းပွၵ်ႇၵိူတ်ႇၶိုၼ်ႈမႃးၵမ်းလဵဝ်ဝႃႈ။ ပရိၼိမိတ်ႉတသဝတီႇၼၼ်ႉ ဢေႃႈ ၼိမ်ႇမႃႇရတိၼၼ်ႉ တူဝ်ၸဝ်ႈၵဝ်ႇတေလႆႈဝူၼ်ႉၼႆႉ တေလႆႈၶႂ်ႈႁႂ်ႈပဵၼ်ၸိူင်ႉၼႆ ၶႂ်ႈႁႂ်ႈႁၢင်ႈလီမိူၼ်ၸိူင်ႉၼႆ ၶႂ်ႈမၼ်းမီးမွၵ်ႇမီးဝၼ်းၸိူင်ႉၼႆ ၶႂ်ႈမၼ်းမီးၵႅဝ်ႈမီးသႅင်ၸိူင်ႉၼႆ ဝူၼ်ႉဝူၺ်ႇၽၢၼ်ႇႁင်းၵူၺ်းၼႆၵေႃႈ ႁေႃၼၼ်ႉၵေႃႈ ၽုတ်းဢွၵ်ႇမႃးၵမ်းလဵဝ်။ တူဝ်ၸဝ်ႈၵဝ်ႇဝူၼ်ႉၸိူင်ႉႁိုဝ်ၼႆၵေႃႈ သမ်ႉၶႂ်ႈႁႂ်ႈမၼ်းပဵၼ်ၸိူင်ႉႁိုဝ်ၼႆ ဢမ်ႇလူဝ်ႇၵႂႃႇၸႂ်ႉရသမႃးသင်ဢႃႈ။ မၼ်းတိုၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃး ဢၼ်ၼႆႉ ဢမ်ႇႁၢင်ႈလီလူး ႁိုဝ်ပဵၼ်ၸိူင်ႉၼၼ်ၸိူင်ႉၼႆလႄႈၼႆၵေႃႈ ပေႃးၸဝ်ႈၵဝ်ႇဝူၼ်ႉၵူၺ်းၵေႃႈ ႁၢၼ်ႇသၢင်ႇလႆႈၵမ်းလဵဝ် ဢၼ်ၼၼ်ႉ ၼႂ်းမိူင်းၼၼ်ႉ ၼႂ်းမိူင်းၽီထူၼ်ႈႁႃႈၼၼ်ႉ ၼိမ်ႇမႃႇရတိၼၼ်ႉ။ ၵမ်းၼႆႉ မိူင်းၽီထူၼ်ႈႁူၵ်းၼႆႉ ပရိၼိမိတ်ႉတသဝတီႇၼၼ်ႉ ၸႅၵ်ႇဝႆႉပဵၼ်ၶိုင်ႈၼိုင်ႈ။ ၶိုင်ႈၼိုင်ႈၼၼ်ႉ ပဵၼ်ပရိၼိမိတ်ႉတသဝတီႇၼၼ်ႉ ပဵၼ်ၶုၼ်ၽီ ဢုပ်ႉဝႆႉၶိုင်ႈၼိုင်ႈ။ ယဝ်ႉၵေႃႈ ၶုၼ်သူင်ၼၼ်ႉ သမ်ႉဢုပ်ႉဝႆႉၶိုင်ႈၼိုင်ႈ ၼႂ်းမိူင်းၼၼ်ႉ ႁွင်ႉဝႃႈ ၽယႃးမၢၼ်းၼၼ်ႉ ဢၼ်ၵႆႉမႃးၸၢမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ၵႆႉမႃးၸၢမ်းၸဝ်ႈရႁၢၼ်းတႃႇၶဝ်ၸိူဝ်းၼၼ်ႉ ပဵၼ်ၽယႃးမၢၼ်းဢႃႈ။ ၵႆႉမႃးၸၢမ်းဢရိယႃႇၶဝ်ၸိူဝ်းၼၼ်ႉၼႃႇ ႁိုဝ်လႄႈ မၼ်းတေဢမ်ႇႁႂ်ႈပူၼ်ႉယူႇၼႂ်းၼႄႇမၼ်းၼၼ်ႉ မၼ်းၵေႃႈမႃးၸၢမ်းၼၼ်ႉၼႃႇ။ ဢၼ်ၼႆႉ ၶဝ်ၵေႃႈယွင်ႈယေႃး ၼႂ်းမိူင်းပရိၼိမိတ်ႉတသဝတီႇၼၼ်ႉၼႆႉၶႃႈ။ ပေႃးဝႃႈဝူၼ်ႉသင် ၶႂ်ႈပဵၼ်ၸိူင်ႉႁိုဝ်ၼႆၼႆႉ ၽီမိူင်းၼၼ်ႉၼႆႉ ၽၢၼ်ႇပၼ်ၵမ်းလဵဝ်ဢႃႈ။ ဢၼ်ၼႆႉသမ်ႉ ၽီၶဝ်ၽၢၼ်ႇပၼ်ဢႃႈ။ ၶႂ်ႈပဵၼ်ၸိူင်ႉ မၼ်းတေၶႅမ်ႉလိူဝ်ပၢႆးဝူၼ်ႉႁဝ်း ထၢင်ႇသမ်ႉၽၢၼ်ႇႁဵတ်းထၢင်ႇၼႃႇ။ ၸင်ႇဝႃႈ ပရိၼိမိတ်ႉတသဝတီႇ ၼႂ်းၽီ ပေႃးတေဢဝ်လွင်ႈတၢင်းဢၼ်ထူးသၢၼ်း လွင်ႈတၢင်းဢၼ်မႅၼ်ႈလွၼ်ႉတွၼ်းၵႄး လွင်ႈတၢင်းတီႈဢၼ်ၶိုၵ်ႉတွၼ်း လွင်ႈယူႇလွင်ႈသဝ်း ၼႂ်းဢႃႇယုင်ႇၵႃႇမၵုင်ႇၼၼ်ႉ ပေႃးတေဝႃႈတႄႉ ၽီၸၼ်ႉၼိုင်ႈ ဢမ်ႇၶိုတ်းၽီၸၼ်ႉသွင်၊ ၽီၸၼ်ႉသွင် ဢမ်ႇၶိုတ်းၽီၸၼ်ႉသၢမ်၊ ၽီၸၼ်ႉသၢမ် ဢမ်ႇၶိုတ်းၽီၸၼ်ႉသီႇ၊ ၽီၸၼ်ႉသီႇ ဢမ်ႇၶိုတ်းၽီၸၼ်ႉႁႃႈ၊ ၽီၸၼ်ႉႁႃႈ ဢမ်ႇၶိုတ်းၽီၸၼ်ႉႁူၵ်းၼၼ်ႉ။ ပေႃးတေဢဝ်ၼႂ်းလေႃးၵၸိတ်ႉၸိမ်ႇဝႃႈတႄႉ ပေႃးတေဢဝ်လွင်ႈတၢင်းၽူႈမီးပိင်ႇၺႃႇ တၢင်းၽူႈ ၽူႈမီးပိင်ႇၺႃႇ သီႉဝႃႈတႄႉၼႆၵေႃႈ မိူင်းတုသိတႃႇၼႆႉ မျၢတ်ႈလိူဝ်ပိူၼ်ႈဝႃႈ။ ၵေႃႉလႂ်ၵေႃႈ ပေႃးၵူၼ်းမီးပိင်ႇၺႃႇၼႆႉ ၵေႃႉလႂ်ၵေႃႈ ၶႂ်ႈမိူဝ်းတီႈၼၼ်ႈဝႃႈ။ ၵမ်ႈၼမ် ပေႃးၸဝ်ႈဢရိယႃႇၼႆႉ ၶႂ်ႈမိူဝ်းတၢင်းၼၼ်ႉ တီႈၼၼ်ႈပႆၼမ်။ ၵွပ်ႈပိူဝ်ႈတေလႆႈထူပ်းၺႃး ၸဝ်ႈဢရိယမဵတ်ႉတႆႇၼၼ်ႉ ၽြႃးပဵၼ်ၸဝ်ႈ ဢၼ်တေပွင်ႉမႃးတၢင်းၼႃႈၼၼ်ႉ ၼေႃႈ လွင်းၸဝ်ႈၶဝ် ၵူႈၸဝ်ႈၵူႈပႃး တီႈဢၼ်မီးဝႆႉယူႇ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၸင်ႇဝႃႈ ပေႃးပွင်ႇၸႅင်ႈလႅင်းၸႂ် ႁဝ်းၶတ်းၸႂ် တႄႉတႄႉၼၼ်ႉၼၼ်ႉၼႆႉ လွင်ႈဢၼ်ယၢပ်ႇဢၼ်ဝႃႈၼႆႉ မၼ်းတိုၼ်းမီး မၼ်းတိုၼ်းပဵၼ်ဢၼ်ငၢႆႈငၢႆႈလူမ်လူမ်။ ဢၼ်လႂ်ၵေႃႈယဝ်ႉ ပေႃးႁဝ်းႁဵတ်းတႄႉတႄႉ ဢမ်ႇထိုင် ဢမ်ႇလႆႈ ဢမ်ႇႁွတ်ႈ ဢၼ်ဝႃႈတႄႉ ဢမ်ႇပဵၼ်လႆႈ မၼ်းတိုၼ်းပဵၼ်လႆႈ။ ၵူၺ်းၵႃႈ ပေႃးႁဝ်းဢမ်ႇႁဵတ်းတႄႉ ဢမ်ႇႁတ်းတႄႉ ဢမ်ႇႁတ်းၸုၼ်ႉၽႃႈဝၢင်းတႄႉၼႆတႄႉၵေႃႈ ဢၼ်ၼၼ်ႉတႄႉၵေႃႈ ဢမ်ႇဝႃႈ မၼ်းယၢပ်ႇဢဝ်ၼင်ႇၵဝ်ႇ။ ပေႃးတေဝႃႈယၢပ်ႇၵေႃႈ ၵွပ်ႈပိူဝ်ႈႁဝ်းဢမ်ႇႁဵတ်းတႄႉၵေႃႈ မၼ်းယၢပ်ႇ။ ပေႃးမၼ်းႁဵတ်းတႄႉ ဢၼ်ဝႃႈၼၼ်ႉ မၼ်းတိုၼ်းမႃးယၢပ်ႇ ဢီႈသင်ၵေႃႈယဝ်ႉဢႃႈ။ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ တေႃႈၼင်ႇၶုၼ်ၸၢႆးမႁႃႇၸၼၵၼၼ်ႉ မႁႃႇၸၼူၵ်ႉၼၼ်ႉ ၼႂ်းၸၢတ်ႈၸဝ်ႈ 10 ပိူင်ၼၼ်ႉ ထိုင်တီႈႁိူဝ်းတႅၵ်ႇယဝ်ႉၼႆ ၵႂႃႇႁဵတ်းၸွမ်းပေႃႈၵႃႉၶဝ် 500 တႃႇတေၵႂႃႇၸူႉငိုၼ်း ႁွမ်ငိုၼ်း ၸူႉၵူၼ်းၼႆႉ တေၵႂႃႇတိုၵ်းတေႃးဢဝ်တီႈ ဢၼ်ၵေႃႉပဵၼ်ဢၢဝ်မၼ်း ႁိမ်ဢဝ်တီႈပေႃႈမၼ်း တီႈမိူင်းမိထိလႃႇၼၼ်ႉ မၼ်းၵေႃႈႁၢင်ႈႁႅၼ်း တၢင်းၵႃႉတၢင်းၶၢႆမၼ်း ၼင်ႇႁိုဝ်လႄႈ တေလႆႈငိုၼ်းမႃး ၼင်ႇႁိုဝ်လႄႈ တေၸူႉတုမ်ၸူႉၵူၼ်းလႄႈလႄႈ ပေႃးၸူႉသိုၵ်းၸူႉတုမ်ၵူၼ်းလႄႈယဝ်ႉၼႆၵေႃႈ ႁၢင်ႈႁႅၼ်းသိုၵ်း တႃႇတေၵႂႃႇတိုၵ်းဢဝ်ဝၢၼ်ႈမိူင်းၶိုၼ်းမႃး။ ပေႃးပဵၼ်ၼၼ်လႄႈ ႁူဝ်လူင်ငဝ်ႈမၼ်းတႄႉၵေႃႈ ၵႂႃႇလေႉလႃႇတူၺ်းၵွၼ်ႇ ၵႂႃႇႁိပ်ႈႁဵၼ်းတူၺ်း ၵႂၢမ်းမၢၼ်ႈႁွင်ႉဝႃႈ လေႉလႃႇၼႆၼေႃႈ။ ပေႃးၵႂၢမ်းတႆးတႄႉ ႁွင်ႉဝႃႈ ႁိပ်ႈႁဵၼ်းတူၺ်း ၵႂႃႇတူၺ်းသၢႆငၢႆမၼ်းတူၺ်း မၼ်းတေပဵၼ်ႁိုဝ် မၼ်းတေၶဝ်ႈၸွၵ်းလႆႈၸိုင်လႆႈလႆႈၼႆၼၼ်ႉၼႃႇ မၼ်းၵေႃႈႁဵတ်းၼၼ်ၸိူင်ႉၼၼ်။ ၵမ်းၼႆႉ ယူႇယူႇမႃးၼႆၵေႃႈ ပိူဝ်ႈဝႃႈ လူမ်းၼႂ်းၼမ်ႉပၢင်ႇလၢႆႇ မၼ်းပၼ်ႇမၼ်းသင်လႄႈ မၼ်းၶိုၼ်ႈမၼ်းယႂ်ႇသုင်လႄႈ ဢဝ်ႁိူဝ်းၶဝ်ၼၼ်ႉတႅၵ်ႇပႅတ်ႈ။ ပေႃးႁိူဝ်းၶဝ်တႅၵ်ႇပႅတ်ႈၼၼ်ႉ ဢၼ်ၸႃႉပဵၼ်ၵႂႃႇၸွမ်းၵၼ် ဢၼ်ယုမ်ႇယမ်ၽီ တူၼ်ႈမႆႉတူၼ်ႈတွၵ်ႇ ဢၼ်ယုမ်ႇယမ်ၽီ ၽင်ႁိုၵ်းလၢင်း ယုမ်ႇယမ်ၽီတူၼ်ႈမႆႉ ၸဝ်ႈဝၢၼ်ႈၸဝ်ႈမိူင်း ယုမ်ႇယမ်ၶုၼ်ၽီၶုၼ်သၢင် ၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈဝွၼ်းႁႃႁႂ်ႈမႃးၸွႆႈဝႃႈ။ ဢေႃႈ ၸဝ်ႈၶုၼ်ၽီ ၸဝ်ႈၶုၼ်သၢင်ၶဝ်ဢိူၺ်း ၼႆ မိူဝ်ႈလဵဝ်ႁဝ်းတူၵ်းၽေးယဝ်ႉဝႃႈ ပဵၼ်ႁိုဝ်ၵေႃႈ မႃးၸွႆႈႁဝ်းၽွင်ႈၼႆ ဝွၼ်းယူႇၸိူင်ႉႁိုဝ်ၼႆၵေႃႈ ၶဝ်ဢမ်ႇမႃးလႆႈဝႃႈ။ ၵူၺ်းၵႃႈ ၸဝ်ႈမႁႃႇၸၼၵၼၼ်ႉၼႆႉ မၼ်းႁဵတ်းၸိူင်ႉၼၼ်ၼႃႇ။ မၼ်းၵိၼ်ၼမ်ႉထေႃးပၢတ်ႈ ဢိမ်ႇဢိမ်ႇယဝ်ႉၼႆၵေႃႈ ႁူႉဝႃႈ ႁိူဝ်းၼႆႉ တေတႅၵ်ႇမၼ်ႈမၼ်ႈၼႃႇ။ ၽႃႈတီႈဢၼ်မၼ်းၼုင်ႈၼၼ်ႉၼႆၵေႃႈ ဢဝ်ၸုပ်ႉၼမ်ႉမၼ်းထေႃးပၢတ်ႈလီလီ ဢဝ်ၵေႃႈမတ်ႉလီလီဢႃႈ။ မၼ်းၵေႃႈၶိုၼ်ႈၵႂႃႇတၢင်းၼိူဝ် ဢၼ်ႁိူဝ်းသၢင်းၽေႃးၼၼ်ႉ တီႈဢၼ်ပိူၼ်ႈဢဝ်သႂ်ႇ ဢၼ်လၢမ်ႇသႂ်ႇၽႃႈဝႆႉ ဢၼ်သုင်သုတ်းၼၼ်ႉ မၼ်းၵေႃႈၶိုၼ်ႈၵႂႃႇ ၵေႃႈမုင်ႈၵႂႃႇတီႈမိူင်း ပၢႆးဢၼ်မိူင်းမိထိလႃႇ။ ပေႃးႁိူဝ်းမၼ်းၸူမ်မႃးၼႆ မၼ်းတေလုၺ်းၼမ်ႉမၼ်း။ ပေႃးဝႃႈမၼ်းၸူမ်တႄႉၼႆၵေႃႈ မၼ်းၵေႃႈၶတ်းၸႂ်လုၺ်းၼႃႇ။ မၼ်းၵႂႃႇဝွၼ်းၶေႃသင်ဢႃႈ မၼ်းလူဝ်ႇမီးၼမ်ႉၵတ်ႉလႆႈယဝ်ႉ ၵေႃႈလူဝ်ႇဢၢၼ်းႁႂ်ႈမၼ်းလုၺ်းႁႂ်ႈထိုင်ၼၼ်ႉၼႃႇ ၼမ်ႉပၢင်ႇလၢႆႇၼႆႉ။ ပေႃးပဵၼ်ၸိူင်ႉၼၼ် ႁိူဝ်းၶဝ်တႅၵ်ႇၸူမ်ယဝ်ႉ ဢၼ်ၸႃႉဢၼ်ဝွၼ်းၶေႃ ႁႂ်ႈၵေႃႉၼၼ်ႉၵေႃႉၼႃႈ ႁႂ်ႈၽီႁႂ်ႈသၢင်မႃးၸွႆႈ ႁႂ်ႈၽီၸဝ်ႈဝၢၼ်ႈၸဝ်ႈမိူင်းမႃးၸွႆႈတႄႉၼႆၵေႃႈ ၸူမ်လူင်းပဵၼ်ဢႃႇႁႃႇရၶွင်ပႃ ဢႃႇႁႃႇရၶွင်သတ်းၼမ်ႉပၢင်ႇလၢႆႇသဵင်ႈသဵင်ႈ ဢမ်ႇမီးၽႂ်လိူဝ်သေၵေႃႉ။ လိူဝ်သေၶုၼ်ၸၢႆးမႁႃႇၸၼၵၼႆႉ ၶတ်းၸႂ်လုၺ်းၼမ်ႉ ၵူၺ်းၵႃႈ ၼႂ်းၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈၶုၼ်မၼ်းမီးၼၢင်းမၼီႇမေႇၶလႃႇၼၼ်ႉ။ ၼၢင်းမၼီႇမေႇၶလႃႇၼႆႉၼႆႉ မၼ်းတေလႆႈဢဝ်ပုၼ်ႈၽွၼ်း ၼႂ်းၼမ်ႉပၢင်ႇလၢႆႇတင်းသဵင်ႈ။ သင်ဝႃႈ ၽူႈမီးသိၼ်မီးထမ်း ၵေႃႉလူလႄလုမ်းလႃးပေႃႈမႄႈ ယဝ်ႉၵေႃႈ မီးသိၼ်မီးထမ်း ၸင်ႇဝႃႈ ၶဝ်ၸၢင်ႈမႃးထူပ်းၽေး ၼႂ်းၼမ်ႉပၢင်ႇလၢႆႇၼႆႉၼႆႉ တေလႆႈၸွႆႈလိူဝ် တေလႆႈၸွႆႈထႅမ် ၶုၼ်ၽီဝိတ်ႉသုဝုၼ်ႇၼၼ်ႉ ၶုၼ်ၽီသီႇၸဝ်ႈၶဝ်ၼၼ်ႉ ပၼ်ပုၼ်ႈၽွၼ်းမၼ်းဝႃႈ။ ၵူၺ်းၵႃႈ ပၼ်ပုၼ်ႈၽွၼ်းမၼ်းၼႆႉၵေႃႈ သမ်ႉပၼ်လၢပ်ႈမၼ်းၼင်ႇၵဝ်ႇဝႃႈ ႁႂ်ႈမၼ်းယူႇႁေႃၶႅမ်ႉၶႅမ်ႉ ဢဝ်ၵူၼ်းၸႂ်ႉမႃးပၼ်ၼႆလႄႈ ႁႂ်ႈမၼ်းပျေႃႇပျေႃႇမူၼ်ႈမူၼ်ႈ ၼႂ်းႁေႃမၼ်းၼၼ်ႉ ၼႂ်းဢႃႇၵႃႇသတေႇဝတႃႇၼၼ်ႉ။ ၵေႃႈလႆႈဢဝ်မၼ်းလိုမ်းပႅတ်ႈဝႃႈ ဝၼ်းၼၼ်ႉ မၼ်းၵေႃႈပျေႃႇယူႇၸွမ်းႁေႃမၼ်းၼၼ်ႉၼႃႇ။ ၽီၵေႃႈမေႃလိုမ်းၼင်ႇၵဝ်ႇ ပေႃးမၼ်းပျေႃႇပူၼ်ႉၵေႃႈ သမ်ႉလိုမ်းတႃႇဝုၼ်ႇၸဝ်ႈၵဝ်ႇ လိုမ်းဢၼ်တီႈတူဝ်ၸဝ်ႈၵဝ်ႇလႆႈႁပ်ႉဝႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၶုၼ်မႁႃႇသၼၵၼႆႉၵေႃႈ ၶုၼ်ၸၢႆးမႁႃႇသၼၵၼႆႉၵေႃႈ ၶတ်းၸႂ်လုၺ်းလုၺ်းလုၺ်းဢႃႈ။ ပေႃးထိုင်မႃးမိူဝ်ႈလိူၼ်မူၼ်း 15 ၶမ်ႈယဝ်ႉၼႆၸိုင် မၼ်းၵေႃႈငႅၼ်တူၺ်းတွင်ႉၾႃႉ လုၺ်းလႆႈ 7 ဝၼ်းၼၼ်ႉၼႃႇ။ ၼမ်ႉပၢင်ႇလၢႆႇၼႆႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈလူး၊ သမ်ႉမႃးလုၺ်းယူႇ တင်းဝၼ်းတင်းၶိုၼ်းၼႆႉၵေႃႈ ဢမ်ႇမီးၼမ်ႉၵတ်ႉတႄႉတႄႉၼႆၵေႃႈ ဢမ်ႇပဵၼ်ၵေႃႉႁတ်းႁၢၼ်တႄႉတႄႉ ဢမ်ႇပဵၼ်ဢႃႇသႃႇၼီႇတႄႉတႄႉၼႆၵေႃႈ ဢမ်ႇႁဵတ်းလႆႈၼင်ႇၵဝ်ႇ။ မိူၼ်ႁဝ်းတႄႉ လုၺ်းမွၵ်ႈ 15 မိၼိတ်ႉၵေႃႈ ၸူမ်ယဝ်ႉဝႃႈ။ မၼ်းပဵၼ်လႆႈဢႃႈ။ သမ်ႉဝႃႈပဵၼ်ၼမ်ႉပၢင်ႇလၢႆႇ ႁဝ်းဝႃႈၼမ်ႉမႄႈၵေႃႈ ဢမ်ႇၶႂ်ႈၶၢမ်ႇလႆႈဢႃႈ။ ၼႆႉသမ်ႉပဵၼ်ၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇၼႆႉ ၶဝ်ဝႃႈတၢင်းလိုၵ်ႉမၼ်းၼႆႉ မီးယူႇ 48,000 ယူႇၸၼႃႇၼႆႉၼႃႇ တၢင်းလိုၵ်ႉမၼ်းၼႆႉ လိုၵ်ႉလိူဝ်သေၽႅၼ်ႇလိၼ်ၼႆႉၵွၼ်ႇ ၶိုင်ႈၼိုင်ႈၼႃႇ တူပ်းၼိုင်ႈၶွင်ၽႅၼ်ႇလိၼ်ၼႃႇ တၢင်းလိုၵ်ႉမၼ်းၼႆႉ ပေႃးၸူမ်ၵေႃႈ တူၵ်းတၢင်းတႂ်ႈဢႃႈ။ မၼ်းတၼ်းထိုင်တၢင်းတႂ်ႈၵေႃႈ ဢၼ်ၸႃႉပဵၼ်ပႃ ဢၼ်မေႃၵိၼ်ၼိူဝ်ႉၵိၼ်သင်ၼႆႉ မႃးၵိၼ်ပႅတ်ႈယဝ်ႉဢႃႈ။ ဢၼ်ၼႆႉ ၸဝ်ႈမႁႃႇသၼၵၼႆႉၵေႃႈ ၶတ်းၸႂ်လုၺ်းလုၺ်း ၵေႃႈၼႆ ထိုင်ၼၢင်းမၼီႇမဵၵ်ႉၶလႃႇၼၼ်ႉ ၸင်ႇလႆႈၶုၵ်းၸႂ်လႆႈၼႆ။ ဢူဝ်ႈ မိူဝ်ႈၼႆႉ လိူၼ်မူၼ်းဢႃႈလူးၼႆႉ ၵဝ်ၼႆႉမီးပုၼ်ႈၽွၼ်း တႃႇတေၵႂႃႇလႄႇတူၺ်း တီႈၼမ်ႉမႁႃႇသမုတ်ႉတရႃႇလူးၼႆႉ။ မၼ်းၵေႃႈ ၵိုင်ႉၵၢင်ႉတိုၼ်ႇတူဝ်လႄႈၵေႃႈ ၵႂႃႇတူၺ်းၼၼ်ႉၼႃႇ ၵမ်းၼႆႉ ယဝ်ႉ ၵႂႃႇတူၺ်းၼႂ်းၼမ်ႉမႄႈပၢင်ႇလၢႆႇသီႇမႄႈၼႆႉ ထိုင်တီႈမႃးႁၼ်ၶုၼ်ၸၢႆးမႁႃႇသၼၵၼႆႉ တိုၵ်ႉလုၺ်းၼမ်ႉယူႇ။ မၼ်းၵေႃႈမႃးယူႇၼိူဝ်ၵၢင်ႁၢဝ် ထၢမ် ၸၢႆးပဵၼ်ၽႂ်လႃႇၼႆ။ မၼ်းၵေႃႈၶႆႈၼႄလွင်ႈတူဝ်မၼ်းၼႃႇ။ ဢေႃႈ ၵဝ်ၶႃႈၼႆႉ ၸိုဝ်ႈႁွင်ႉဝႃႈ မႁႃႇသၼၵ။ တေၵႂႃႇလႂ်။ ဢေႃႈ ၵဝ်ၶႃႈၼႆႉ တေလုၺ်းၵႂႃႇတီႈမိူင်းမိထိလႃႇ။ မၼ်းပဵၼ်လႆႈဢေႃႈႁႃႉ ၸၢႆးၼႆဝႃႈ ၼမ်ႉပၢင်ႇလၢႆႇယႂ်ႇပေႃးတၢၼ်ႇၼႆႉၼႆႉ တေမီးဢၵျူဝ်းသင်လႃႇ ဢၼ်တေလုၺ်း။ ပဵၼ်လႆႈ ပဵၼ်လႆႈၵေႃႈ ပေႃးလုၺ်းမႃးလႆႈယူႇ 7 ဝၼ်းယဝ်ႉဢႃႈ ၼႆဝႃႈ။ ၵွပ်ႈပိူဝ်ႈဝၼ်းၼၼ်ႉၼၼ်ႉ ၸဝ်ႈမႁႃႇသၼၵၼႆႉ ၵွပ်ႈပိူဝ်ႈမၼ်းပဵၼ်ဝၼ်းသိၼ်ၼႆလႄႈ မၼ်းၵေႃႈၸင်ႇလႆႈဝူၼ်ႉပၢၵ်ႇမၼ်းယဝ်ႉၵေႃႈ တင်ႈဢထိထၢၼ်ႇ မၼ်းဢမ်ႇၵိၼ်ဢႃႈ ၼိူဝ်ႉတီႈဢၼ်ယူႇၸွမ်းတူဝ်မၼ်းၼႆႉၵေႃႈ ပေႃးမၼ်းဝၢႆးဝၼ်းယဝ်ႉၵေႃႈ မၼ်းၵေႃႈ ၶဝ်ႈဢုပူဝ်ႇသထသိၼ်ၼၼ်ႉၼႃႇ ပဵၼ်သိၼ်ပႅတ်ႇၼၼ်ႉ။ လႆႈဢမ်ႇလႆႈၵေႃႈ ပေႃးလုၺ်းမႃးယူႇ 7 ဝၼ်းယဝ်ႉဢႃႈ ၼႆဝႃႈ။ ဢၼ်ၸႃႉဝွၼ်းၶေႃၽီၶဝ်သၢင်ၶဝ်မႃးၸွႆႈ ဢၼ်ဝႃႈၼၼ်ႉ တၢႆမူတ်း ဢမ်ႇလိူဝ်သင်ဢိတ်းၵေႃႉ ၼႆဝႃႈ။ မိူဝ်ႈယင်းတိုၵ်ႉမီးဝႃႇမီးႁႅင်းယူႇၼၼ်ႉ ၼင်ႇႁိုဝ်လႄႈ ပိုၼ်းၸဝ်ႈၵဝ်ႇၼႆႉ တေဢမ်ႇလႆႈႁူၵ်ႉႁၢႆႉၼၼ်ႉ မီးၶႃမီးမိုဝ်းယူႇၼႆၵေႃႈ ယင်းတိုၵ်ႉၵႂႃႇလႆႈၵေႃႈ တေၵႂႃႇယူႇၼၼ်ႉၼႃႇ တေလုၺ်းလႆႈယူႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးပူၼ်ႉမႃးယူႇ 7 ဝၼ်းၵေႃႈ ယင်းဢမ်ႇပႆႇတၢႆလူး ယင်းတိုၵ်ႉလုၺ်းမႃးလႆႈယူႇ။ သင်မိူဝ်ႈလႂ်လႄႈ ႁိူဝ်ႉဢမ်ႇၸၢင်ႈၵႂႃႇတႄႉ ဢၼ်ၼၼ်ႉၵေႃႈ ဢမ်ႇၸၢင်ႈဝႃႈတၢႆၵေႃႈ ပွႆႇမၼ်းတၢႆဢဝ်။ ၶႅၼ်းလိူဝ် တေယူႇလႄႈ မုင်ႈမွင်းၵၢမ်ႇၼၼ်ႉၼႃႇ ဢထိပ်ႉပႄႇမၼ်းၼႆႉ ပေႃးမႃးတႅၵ်ႈၼိူင်းၼေႃႈ။ ဢၼ်ၵေႃႉမၼ်းမွင်းၵၢမ်ႇလူး ၵၢၼ်ၵေႃႈသမ်ႉဢမ်ႇႁဵတ်းၼၼ်ႉၼႃႇ။ ဢၼ်ပိူၼ်ႈၵႃႉပိူၼ်ႈၶၢႆ ပိူၼ်ႈမီးငိုၼ်း ႁဝ်းၵေႃႈသမ်ႉလူဝ်ႇၵႃႉလူဝ်ႇၶၢႆမိူၼ်ပိူၼ်ႈ ႁဝ်းၵေႃႈသမ်ႉဢမ်ႇႁဵတ်းလူး။ ပိူၼ်ႈလႆႈငိုၼ်းမႃး ပိူၼ်ႈမေႃၵဵပ်းမေႃႁွမ် ႁဝ်းသမ်ႉလႆႈမႃးၵိုဝ်းၸၢႆႇၵၼ်ၼၼ်ႉၼႃႇ။ ယမ်ႉပေႃးၵွၼ်ႇၼႃႇ ႁဝ်းႁႃမႃးလႆႈၼႆႉ မၼ်းတေမီးမိူဝ်ႈလႂ်မိူၼ်ပိူၼ်ႈၼႃႇ ႁဝ်းဝႃႈၸိူင်ႉၼႆ။ ပေႃးမုင်ႈမွင်းၵၢမ်ႇတႄႉ မၼ်းဢမ်ႇလႆႈဝႃႈ တေလႆႈၶတ်းၸႂ်ဝႃႈ။ မိူၼ်ၼင်ႇၸဝ်ႈမႁႃႇသၼၵၼၼ်ႉ သွၼ်ႁႂ်ႈႁူႉဝႃႈ ၵူၼ်းႁဝ်းၼႆႉၼႆႉ မီးၶႃမီးမိုဝ်းယူႇ မီးႁူမီးတႃယူႇ မီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈယူႇၼၼ်ႉၼႆၵေႃႈ ႁဝ်းလူဝ်ႇႁဵတ်းၵၢၼ်ဝႃႈ။ ၵၢၼ်ႁႅင်းၵေႃႈလီ ၵၢၼ်တၢင်းလီ တၢင်းထွတ်ႈတၢင်းမႅၼ်ႈၼၼ်ႉ လူဝ်ႇႁဵတ်းဝႃႈ။ တွၼ်ႈၼၼ်ႉ ပိူၼ်ႈဢင်ႇၵႃႇလၵ်ႉၶၼႃႇမၼ်းတဵမ်ၼႆၵေႃႈ ပိူၼ်ႈၵေႃႈယင်းယွၼ်းၵိၼ်ယူႇၼႃႇ ႁဝ်းဢႃႈ။ ၵေႃႈယင်းပဵၼ်ၵၢၼ်ပိူၼ်ႈယူႇၼၼ်ႉ ပေႃးဢမ်ႇယွၼ်းၵေႃႈဢမ်ႇလႆႈ တေၵႂႃႇႁဵတ်းၵၢၼ်သင်ၸွမ်းပိူၼ်ႈၵေႃႈ ပိူၼ်ႈဢမ်ႇဢဝ်ၼေႃႈ။ ပေႃးဢင်ႇၵႃႇလၵ်ႉၶၼႃႇတဵမ်ထူၼ်ႈ ပဵၼ်တုတ်ႈပဵၼ်သင်ၸိူဝ်းၼႆႉတႄႉၵေႃႈ ၵႂႃႇယူႇၸမ်မီးမွမ်းပိူၼ်ႈၼႆၵေႃႈ မၼ်းဢမ်ႇလႆႈၼၼ်ႉၼႃႇ။ ၼႆႉၸင်ႇတေလႆႈပဵၼ်ၵူၼ်းၶေႃၵူၼ်းယွၼ်း ၵိုင်ႇတၢၼ်ႇၶဝ်ၶေႃယွၼ်းယူႇၼင်ႇၵဝ်ႇ။ ၵွပ်ႈပိူဝ်ႈၵႂႃႇႁဵတ်းၵၢၼ်ၵေႃႈ ပိူၼ်ႈဢမ်ႇဢဝ်ၼႃႇ။ ၶဝ်တေႁဵတ်းတႄႉၵေႃႈ သမ်ႉႁဵတ်းဢမ်ႇလႆႈလူး။ ဢၼ်ၼၼ်ႉတႄႉၵေႃႈ ဢမ်ႇၽိတ်းၼင်ႇၵဝ်ႇဢႃႈ ၵႂႃႇယွၼ်းပိူၼ်ႈၵေႃႈ ဢၼ်ႁဝ်းသမ်ႉၶႃလီ မိုဝ်းလီ တူဝ်လီ ႁူလီ တႃလီယူႇ ဢီႈသင်ၵေႃႈ သမ်ႉဢမ်ႇႁဵတ်းလႄႈ မုင်ႈမွင်းၵၢမ်ႇမၼ်းတေလီယူႇၵႂႃႇၼႆ ပေႃးၵၢမ်ႇမၼ်းလီမႃးၵေႃႈ တေမီးမိူၼ်ပိူၼ်ႈယူႇ။ ပဵၼ်ၸိူင်ႉၼၼ်တႄႉၵေႃႈ ဢမ်ႇသၢင်ႇထုၵ်ႇဢႃႈ။ ယင်းတိုၵ်ႉမီးၶႃမီးမိုဝ်းယူႇ မီးႁူမီးတႃယူႇၵေႃႈ ဢၼ်ပိူၼ်ႈမေႃလိၵ်ႈမေႃလၢႆးၼႆႉၵေႃႈ သမ်ႉၵႂႃႇမွင်းဝႃႈ ပေႃးမၼ်းလႅတ်းၵေႃႈ မၼ်းတေမေႃႁင်းၵူၺ်းၵႃႈ၊ ပေႃးလုၵ်ႈႁဝ်းလႅတ်းၵေႃႈ မၼ်းတေမေႃႁင်းၵူၺ်းၵႃႈၼႆ မၼ်းၵေႃႈဢမ်ႇလႆႈၼင်ႇၵဝ်ႇ။ ႁဝ်းပဵၼ်ပေႃႈပဵၼ်မႄႈၼႆၼႆႉၵေႃႈ ႁဝ်းလူဝ်ႇပဵၼ်တူဝ်ယၢင်ႇ ၼႄလုၵ်ႈၼႄလၢင်းႁဝ်းဢႃႈ။ ႁဝ်းသမ်ႉသွၼ်ဝႃႈ လုၵ်ႈ ယႃႇပေၵိၼ်လူး သီႇရိတ်ႉ၊ ယႃႇပေၵိၼ်လဝ်ႈလူး၊ ယႃႇပေဢႅဝ်ႇလူးၼႆ ႁဝ်းယင်းၵိၼ်ၼႄယူႇ ႁဝ်းယင်းဢႅဝ်ႇၼႄယူႇတႄႉ ၶဝ်ၵေႃႈဢမ်ႇထွမ်ႇႁဝ်း။ ဢူမ်ႁူၺ်ႈဢူမ်လွႆ ဢူမ်ဝတ်ႉဢူမ်ဝႃးမႃး လၢတ်ႈၵေႃႈၶဝ်ဢမ်ႇထွမ်ႇ။ ၵွပ်ႈပိူဝ်ႈႁဝ်းယင်းႁဵတ်းၼႄယူႇၼႆလႄႈ တၢၼ်ႇၶဝ်တေၸွမ်းႁဝ်းတႄႉ ဢမ်ႇပဵၼ်လႆႈ။ ပေႃးႁဝ်းတေသင်ႇသွၼ်ၼႆတႄႉၵေႃႈ ႁဝ်းလူဝ်ႇႁဵတ်းလႆႈၵွၼ်ႇဝႃႈ ႁဝ်းၸင်ႇတေသွၼ်ၶဝ်လႆႈဝႃႈ။ ၵေႃႈၼႆ ပွၵ်ႈၶိုၼ်းၵႂႃႇတီႈၶုၼ်ၸၢႆးမႁႃႇၸၼၵ။ ၼၢင်းမၼီႇမဵၵ်ႉၶလႃႇၼၼ်ႉၼႆႉၵေႃႈ ထၢမ်တိၵ်းတိၵ်း ပဵၼ်ၽႂ်မီးလႄႈၵေႃႈ ၶႆႈၼႄတင်းသဵင်ႈဢႃႈ။ မၼ်းတေဢဵၼ်းဢၢၼ်းႁဵတ်းၸိူင်ႉပဵၼ်ၸိူင်ႉၼႆၵေႃႈ မၼ်းၵေႃႈၶႆႈၼႄသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈဝၼ်းမိူဝ်ႈၼၼ်ႉၼၼ်ႉ မိူဝ်ႈႁိူဝ်းမၼ်းၸူမ်ၼၼ်ႉၼႆၵေႃႈ ၵေႃႉဢၼ်ပဵၼ်ဢၢဝ်မၼ်း ဢၼ်ပဵၼ်ၶုၼ်မိူင်းမိထိလႃႇၼၼ်ႉၼႆၵေႃႈ ဢဝ်မၼ်းၼွၼ်းၽေးပႅတ်ႈ ဢဝ်မၼ်းတၢႆပႅတ်ႈ။ ၵေႃႈၼႆ ပေႃးဢဝ်မၼ်းတၢႆပႅတ်ႈ ၶုၼ်မိူင်းၶဝ်ၼႆႉ ဢမ်ႇမီးယဝ်ႉၼႃႇ။ ဢၼ်ၼႆႉၵေႃႈ ႁဝ်းယၢမ်ႈႁေႃးဝႆႉၵေႃႈ မီးဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးလူၺ်းၵႂႃႇယဝ်ႉၼႆၵေႃႈ မၼ်းၵေႃႈထၢမ်ဢဝ်တိၵ်းတိၵ်းဢႃႈ။ ၼၢင်းမၼီႇမဵၵ်ႉၶလႃႇၼၼ်ႉ မၼ်းမီးပဵၼ်လၢႆၶေႃႈၵၼ်ၼႃႇ လီထွမ်ႇဝႆႉယူႇ။ ဢၼ်ၶေႃႈထၢမ်ၶေႃႈတွပ်ႇၶဝ်ၼၼ်ႉၵေႃႈ မၼ်းသွၼ်ႁႂ်ႈႁူႉဝႃႈ ၵူၼ်းႁဝ်းၼႆႉၼႆ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉပဵၼ်လႆႈ ဢၼ်လႂ်ႁဝ်းဢမ်ႇမေႃ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းမေႃ၊ ဢၼ်လႂ်ႁဝ်းဢမ်ႇမီးၼႆ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းမီး၊ ဢၼ်လႂ်မၼ်းဢမ်ႇပဵၼ်ၼႆၵေႃႈ ႁဝ်းလူဝ်ႇၶတ်းၸႂ်ႁႂ်ႈမၼ်းပဵၼ်ဝႃႈ။ ဢထိပ်ႉပႄႇမၼ်းတႄႉၵေႃႈ မၼ်းၸဝ်ႈၼႆႉ ၼႂ်းၸၢတ်ႈတေႃႇ ၸဝ်ႈမႁႃႇၸၼၵ ဢၼ်ပိူၼ်ႈႁွင်ႉဝႃႈ ဝီႇရိယပႃႇရမီႇၼၼ်ႉ သွၼ်ႁႂ်ႈႁူႉဝႃႈ ၵူၼ်းႁဝ်းၼႆႉ လူဝ်ႇလႆႈမီး လွင်ႈတၢင်းၶတ်းၸႂ်ၼႆႉ ယႃႇပေယူႇဝဝ်ၵိၼ်ဝၢင်း ယႃႇပေယူႇၸရိူဝ်ႈၸရႃႇ လူဝ်ႇမေႃယူႇမေႃသဝ်း ပေႃးၶႂ်ႈမီးသင်ၵေႃႈ လူဝ်ႇမေႃႁဵတ်း လူဝ်ႇမေႃၵႆႉ လူဝ်ႇမေႃလုၵ်ႉၸဝ်ႉတိုၼ်ႇၸဝ်ႉ။ လၢႆးၼႆႉ ၶႄႇပိူၼ်ႈပဵၼ်ၸိူင်ႉၼၼ်ၼႃႇ မိူဝ်ႈလႅင်းပိူၼ်ႈပေႃးလုၵ်ႉဢႃႈ ၶႄႇပိူၼ်ႈသွၼ်လုၵ်ႈပိူၼ်ႈ လႃႈၶမ်ႈမႃး ပိူၼ်ႈၸင်ႇတေပွၵ်ႈ မၼ်းပဵၼ်ၸိူင်ႉၼၼ်ၵႃႈ။ လွင်ႈဢၼ်လိုဝ်ႈသဝ်းပိူၼ်ႈၼၼ်ႉၵႄႇ လွင်ႈဢၼ်ႁဵတ်းႁႃပိူၼ်ႈၼႆႉၼမ် မၼ်းပိူင်ႈၵၼ်ၸိူင်ႉၼၼ်ၼႃႇ။ ၸွင်ႇဝႃႈ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉ ႁဝ်းလူဝ်ႇၵႆႉလုၵ်ႉၸဝ်ႉၸဝ်ႉ လူဝ်ႇလႆႈႁဵၼ်းလိၵ်ႈၼမ်ၼမ် လူဝ်ႇလႆႈႁဵၼ်းတၢင်းႁူႉတၢင်းမေႃ လူဝ်ႇလႆႈၵႆႉၵႆႉ တေဢမ်ႇလႆႈထီႇ လွင်ႈဝႃႇလွင်ႈႁႅင်းၸဝ်ႈၵဝ်ႇ တေဢမ်ႇလႆႈၶၢၼ်ႉမိူဝ်ႈၸဝ်ႈၵဝ်ႇ ယင်းပႆႇႁူႉပႆႇႁၼ် ပႆႇလႅတ်းပႆႇသႅဝ်းတိူဝ်ႉၼၼ်ႉ လူဝ်ႇႁဵၼ်းႁူႉဢဝ်လွင်ႈတၢင်းမေႃ လွင်ႈတၢင်းပိင်ႇၺႃႇ လူဝ်ႇမေႃမီးႁူ လူဝ်ႇမေႃထွမ်ႇပိူၼ်ႈ မီးတႃ လူဝ်ႇမေႃတူၺ်းပိူၼ်ႈ မဵဝ်းဢၼ်လီၼႆႉ လူဝ်ႇမေႃယိူင်ႈပိူၼ်ႈ မဵဝ်းဢၼ်လီၼႆႉ ယႃႇပေယိူင်ႈၼၼ်ႉၼႃႇ တီႈပဵၼ်မၼ်း။ ဢၼ်ၼႆႉၵေႃႈ သွၼ်ႁႂ်ႈႁူႉၸိူင်ႉၼႆ ၼႂ်းၸၢတ်ႈတေႃႇမႁႃႇၸၼၵၼၼ်ႉ မၼ်းၵေႃႈဝႃႈ မၼ်းၸႂ်ႈမဵဝ်းပိူၼ်ႈ မႁႃႇၸၼၵ လႆႈၵႃႈႁိူဝ်းမၼ်းၵူၺ်း တေလူၺ်းယၢင်ႇဢၼ်ၼၼ်ႉ ၼမ်ႉပၢင်ႇလၢႆႇၵႂၢင်ႈပေႃးတၢၼ်ႇၼႆႉ ၸွင်ႇမၼ်းတေႁွတ်ႈၵေႃႈဢမ်ႇလႆႈ လူၺ်းတင်းပီၼိုင်ႈၵေႃႈဢမ်ႇႁွတ်ႈၼႆဝႃႈ။ ယႃႇပေဝႃႈ ထၢင်ႇဝၼ်းသွင်ဝၼ်းၵူၺ်းလူး လူၺ်းတေႃႇၸူဝ်ႈဢသၢၵ်ႈၵေႃႈ ယင်းတေဢမ်ႇႁွတ်ႈၵွၼ်ႇၽင်ႇ ဢၼ်ဝႃႈၼၼ်ႉၼႆႉ မၼ်းပဵၼ်လႆႈၼႆႉ။ မၼ်းၸင်ႇလႆႈထၢမ်ဝႃႈ ဢေႃႈ ၼၢင်းၼႆႉသမ်ႉပဵၼ်ၽႂ်ဢႃႈၼႆ ၼႆဝႃႈ၊ ႁၢင်ႈၽၢင်ၵေႃႈသမ်ႉမိူၼ်ၵူၼ်း ၼႆဝႃႈ။ ၵဝ်ပဵၼ်ၼၢင်းၽီဢိူဝ်ႈ ၼႆဝႃႈ၊ ႁွင်ႉၸိုဝ်ႈဝႃႈ မၼီႇမဵၵ်ႉၶလႃႇဢိူဝ်ႈ ၼႆဝႃႈ။ ၵဝ်မီးပုၼ်ႈၽွၼ်း တႃႇတေမႃးလူႉလႄးလုမ်းလႃး ၼမ်ႉပၢင်ႇလၢႆႇၼႆႉဢိူဝ်ႈ။ သင်ဝႃႈ ၽူႈလႂ်ၵေႃႉလႂ် ဢၼ်တေထူပ်းၽေး ၵိုင်ႉၵၢင်ႉမႃးၼၼ်ႉၼႆၸိုင် ဢၼ်ႁူႉၵုင်ႇၵျေးၸူးပေႃႈမႄႈ မေႃလူလႄလုမ်းလႃးပေႃႈမႄႈၼႆသင် ယူႇၼႂ်းသိၼ်ၼႂ်းထမ်းၼၼ်ႉၼႆသင် ဢၼ်ၼႆႉ ၵဝ်မီးပုၼ်ႈၽွၼ်း တႃႇတေမႃးၸွႆႈဢိူဝ်ႈ။ ဢေႃႈ ဝႃႈၼၼ်ၼႃႇၼႆဝႃႈ။ မိူဝ်ႈပူၼ်ႉမႃးလၢႆဝၼ်းၵေႃႈ သမ်ႉဢမ်ႇႁၼ်ၼႆဝႃႈ၊ မိူဝ်ႈၼႆႉသမ်ႉမႃးႁၼ်ၼႆ သမ်ႉၵုမ်ႇမႃးထၢမ်ယူႇၼႆဝႃႈ။ တေထၢမ်ယူႇ တေမီးဢၵျူဝ်းသင်လႃႇ ၼၢင်းၽီၼႆဝႃႈ။ ပေႃးၶႂ်ႈၸွႆႈၵေႃႈၸွႆႈလႄႈ ပေႃးဢမ်ႇၸွႆႈၵေႃႈ ပွၵ်ႈမိူဝ်းၼႆဝႃႈ။ ၵဝ်တေလူၺ်းဢၼ်ၼႆႉ မၼ်းသေၶိင်ႇသေၶၢဝ်းသေယၢမ်းၵဝ်ၼႆဝႃႈ။ သမ်ႉၶိုၼ်းဝႃႈႁင်းၼၢင်းမၼီႇမဵၵ်ႉၶလႃႇၵွၼ်ႇဝႃႈ ၸွႆႈၵႃႈ ၸွႆႈၵႃႈၼႆၵေႃႈ မၼ်းၵေႃႈလူင်းမႃးၵေႃႈ မႃးဢုမ်ႈႁွပ်ႇဝႆႉၼၼ်ႉၼႃႇ မိူၼ်ၼင်ႇမႄႈဢုမ်ႈလုၵ်ႈဝႃႈ။ ၵွပ်ႈပိူဝ်ႈၼၢင်းၽီၶဝ်ၼႆႉ တူဝ်ၶဝ်ၼူၼ်းဢူၼ်ႈၼႃႇဝႃႈ မၼ်းမဵၼ်ၼေႃႈ မၼ်းႁွမ်ႁွမ်ၼႆ သမ်ႉၼူၼ်းၼူၼ်းထႅင်ႈၵေႃႈ ၵွပ်ႈပိူဝ်ႈမၼ်းႁိူဝ်ႉမွႆႈမႃး ၼႂ်းၶၢဝ်းတၢင်း 7 ဝၼ်းယဝ်ႉၼႆ ပေႃးၵႂႃႇတိူဝ်ႉထိသႂ်ႇ တူဝ်ၼၢင်းၽီယဝ်ႉၵေႃႈ မိူၼ်ၼင်ႇမၼ်းဢူၼ်ႈၼွၼ်းၵႂႃႇၵေႃႈ တၢင်းႁိူဝ်ႉမၼ်းၼႆႉ မၼ်းႁိူဝ်ႉဢဝ်ၼႃႇၼေႃႈ။ ပေႃးဝႃႈၼေႃႈ ပေႃးဝႃႈၵႂႃႇတိူဝ်ႉသႂ်ႇၵေႃႈ ၼွၼ်းမိူၼ်ၼင်ႇလုၵ်ႈဢွၼ်ႇၼႆႉ ယူႇတၵ်းမႄႈၼၼ်ႉဝႃႈ။ မၼ်းၵေႃႈၼွၼ်းလိုဝ်ႈၵႂႃႇ ၵေႃႈၼၢင်းမၼီႇမဵၵ်ႉၶလႃႇၵေႃႈ ဢုမ်ႈဢဝ်မၼ်းၼႆႉ ဢဝ်ၵႂႃႇဝႆႉတီႈသူၼ်သိူဝ်း ၼႂ်းမိူင်း မိထိလႃႇၼၼ်ႉ ဢဝ်ၵႂႃႇဝၢင်းဝႆႉတီႈၼၼ်ႈ တီႈၽႅၼ်ႇႁိၼ် ၼႂ်းသူၼ်သိူဝ်းၼၼ်ႉ။ ၵမ်းၼႆႉ ၼႂ်းမိူင်းမၼီႇမႄႉၶလႃႇ ၼႂ်းမိူင်းမိထိလႃႇၼၼ်ႉ ၼႆႉ ၵွပ်ႈပိူဝ်ႈဝႃႈ မၼ်းမီးၶုၼ်ယဝ်ႉၼႆ မၼ်းပေႃးႁႂ်ႈလွတ်ႈလႅဝ်းၼႆ ၵွပ်ႈပိူဝ်ႈမီးၵႃႈၽူႈယိင်းၵူၺ်းလူး သမ်ႉမီးၽူႈၸၢႆးၼႃႇ မီးလုၵ်ႈၸၢႆးလူး ၸင်ႇယွင်ႈယေႃၽႂ်ပဵၼ်ၶုၼ်ႁေႃၶမ်းမႃး ၵမ်းၼႆႉ။ ၵမ်းၼႆႉ ၶဝ်သမ်ႉမီးၸိူင်ႉႁိုဝ်ၼႆ ပေႃးဝႃႈ ၽႂ်ႁဵတ်းႁႂ်ႈၼၢင်းသိမ်ႇပရီႇ ဢၼ်ၵေႃႉပဵၼ်လုၵ်ႈၶုၼ်ႁေႃၶမ်း မိူင်းမိထိလႃႇၼၼ်ႉ ပေႃးၸႂ် ထုၵ်ႇၸႂ်ၼႆတႄႉၵေႃႈ တေဢဝ်ၵေႃႉၼၼ်ႉ ႁဵတ်းၶုၼ်ႁေႃၶမ်းႁဝ်းၼႆဝႃႇ။ ပဵၼ်ၸိူင်ႉၼၼ်ၼႃႇ။ ၵေႃႈလႆႈႁွင်ႉဢဝ် ဢၼ်ပဵၼ်လုၵ်ႈၽွင်းမိူင်းလႄႈသင် လုၵ်ႈႁူဝ်သိုၵ်းၶဝ်လႄႈသင် လုၵ်ႈသထေးၶဝ်လႄႈသင် ၵေႃႉလႂ်ၵေႃႈ ၶႂ်ႈလႆႈၼႃႇၼေႃႈ။ မဵဝ်းသမ်ႉ ၼၢင်းသိမ်ႇပရီႇၼႆႉ သမ်ႉႁၢင်ႈလီဢမ်ႇၵႃးၼႆ သမ်ႉတေလႆႈပဵၼ်ၶုၼ်ထႅင်ႈၵေႃႈ ၽႂ်ၵေႃႈၶႂ်ႈသေလၢႆၼင်ႇၵဝ်ႇ။ ၵႂႃႇၸၢမ်းတူၺ်းဢႃႈ ၼၢင်းသိမ်ႇပရီႇ ၸၢမ်းတူၺ်းၶဝ်ၸိူဝ်းၼၼ်ႉသဵင်ႈသဵင်ႈဢႃႈ။ ႁွင်ႉၶဝ်မႃးယဝ်ႉၵေႃႈ မႃးႁဵတ်းပၼ်ၸိူင်ႉၼႆ မႃးမိပ်ႈပၼ်ၼေႃႈ မႃးၼူတ်ႈပၼ်ၼေႃႈ မႃးသီၶႃပၼ်ၼေႃႈၼႆ ၸႂ်ႉၸိူဝ်းၵေႃႈ ႁဵတ်းၸွမ်းၸိူင်ႉၼၼ်။ ပေႃးၸိူင်ႉၼၼ် မၼ်းၵိုင်ႇပဵၼ်ၽူဝ်ၵဝ်ၼႆဝႃႇ။ ၽူဝ်ၵဝ်တႄႉ ပေႃးၶိုၼ်ႈၸိုဝ်ႈဝႃႈပဵၼ်ၶုၼ်ၼႆ မၼ်းတေဢမ်ႇလႆႈယူႇၼႂ်းဢႃႇၼႃႇဢမ်ႇၼၢတ်ႈၶွင်မေးၼႆဝႃႇ။ မၼ်းမႃးၸႅတ်ႈတူၺ်းၵူႈၵေႃႉၼႆႉ ဢမ်ႇပဵၼ်လႆႈၵေႃႉဝႃႇ။ ဢၼ်တႃႇတေထုၵ်ႇပဵၼ်ၶုၼ်ၼၼ်ႉ မၼ်းၵေႃႈလိုပ်ႈပွၵ်ႈၶိုၼ်းမူတ်းမူတ်း။ ဢမ်ႇမီးၽႂ်ဢႃႈ တႃႇတေလႆႈၼၢင်းသိမ်ႇပရီႇ တေႁႂ်ႈၼၢင်းသိမ်ႇပရီႇ ပေႃးၸႂ်ထုၵ်ႇၸႂ်ၼႆႉ။ မၼ်းမီးဝႆႉလၢႆၶေႃႈၵၼ်ၼႃႇ။ ယဝ်ႉၵေႃႈ တီႈမၼ်းၸဝ်ႈ တီႈၼွၼ်းမၼ်းၸဝ်ႈ ၵူႇသီႇလဵမ်ႇၼၼ်ႉ တၢင်းလႂ်ပဵၼ်ႁူဝ်ၵေႃႈ ဢမ်ႇႁူႉဢႃႈၼၼ်ႉ ၼႂ်းၵူႇသီႇလဵမ်ႇၼၼ်ႉ။ ယဝ်ႉၵေႃႈ မၼ်းမီးမေႃႈႁုင်ၶမ်း မၼ်းမီးပိတ်ႉသၼႃႇၼႃႇ ပိူၼ်ႈႁွင်ႉ မၼ်းမီးၶေႃႈဝႆႉပဵၼ် 10 ၶေႃႈပၢႆၼင်ႇၵဝ်ႇ။ ပေႃးတေလၢတ်ႈၵေႃႈ ဢမ်ႇတွင်း ႁဝ်းၵေႃႈသမ်ႉလႆႈႁၢင်ႈႁႅၼ်းဝႆႉ။ ၼေႃႇလွင်းၸဝ်ႈမႁႃႇသၼၵၼႆႉ ၵႄႈလႆႈသဵင်ႈသဵင်ႈဢႃႈ။ ယဝ်ႉၵေႃႈ ပိုၼ်ႉၵၢင်ႇဢၼ်ယူႇၼႂ်းႁေႃၼၼ်ႉ မၼ်းၼၵ်းၼႃႇ ဢမ်ႇမီးၽႂ်ယုၵ်ႉလႆႈဝႃႇ။ ၸဝ်ႈမႁႃႇသၼၵၼႆႉ ယုၵ်ႉဢဝ်ႁၵ်းပႅတ်ႈၵမ်းလဵဝ် ယုၵ်ႉဢဝ်ႁၵ်းၼႄၵမ်းလဵဝ်။ လႄႈၵေႃႈ ပိူဝ်ႈၶုၼ်မိူင်းၼႆႉ မၼ်းသင်ႇဝႆႉၸိူင်ႉၼၼ် ပေႃးၵေႃႉလႂ်ႁဵတ်းလႆႈမိူၼ်ၼင်ႇ တင်းသဵင်ႈၼႆႉ ယုၵ်ႉမၼ်းပဵၼ်ၶုၼ်ၼေႃႈ ယုၵ်ႉမၼ်းပဵၼ်လုၵ်ႈၶိူၺ်ၵေႃႈလူး။ ႁႃၼႂ်းလူၵ်ႈၸုမ်ႇပူႇတိဝေႇ ၽႂ်ၵေႃႈယဝ်ႉ ပေႃးႁဵတ်းလႆႈၸိူင်ႉၼႆၼႆႉ ဢဝ်လုၵ်ႈၵဝ်ၼႆႉ ႁႂ်ႈလႆႈပဵၼ်သႃမီး ပဵၼ်ၽူဝ်ၶွင်ၼၢင်းသိမ်ႇပလီႇလူး။ ဢၼ်ၼႆႉမၼ်းပဵၼ်ၸိူင်ႉၼၼ်ၶႃႈ။ ၵမ်းၼႆႉ ႁဵတ်းၸိူင်ႉၵေႃႈဢမ်ႇလႆႈလူး ၸင်ႇလႆႈႁၢင်ႈႁႅၼ်းလေႃႉဝႃႈ ႁၢင်ႈႁႅၼ်းလေႃႉလႄႈ ပွႆႇၵႂႃႇဝႃႈ။ မိူဝ်ႈၵူႈပွၵ်ႈၼႆႉ ပဵၼ်ၸိူင်ႉၼၼ်ဝႃႈ။ ပေႃးၵေႃႉလႂ်တေထုၵ်ႇပဵၼ်ၽူဝ်ၶွင်ၼၢင်းသိမ်ႇပလီႇ တေလႆႈထုၵ်ႇပဵၼ်ၶုၼ်မိူင်းႁဝ်းၼၼ်ႉၼႆၵေႃႈ ႁႂ်ႈလေႃႉၼၼ်ႉၵႂႃႇၵိုတ်းတီႈၼၼ်ႈဝႃႈ။ ပွႆႇလေႃႉဢွၵ်ႇဝဵင်းၵႂႃႇဝႃႈ။ လေႃႉမႃႉၼၼ်ႉ ပေႃးပွႆႇဢွၵ်ႇဝဵင်းၵႂႃႇ ဢၼ်ၸႃႉပဵၼ်လုၵ်ႈဢမၢတ်ႈတႄႉ မုင်ႈမွင်းယဝ်ႉ မၼ်းၵေႃႈဝႃႈ ၽုင်းမၼ်းၶႅမ်ႉၼၼ်ႉၼႃႇၼေႃႈ။ ၵဝ်ၼႆႉပဵၼ်ထိုင်လုၵ်ႈဢမၢတ်ႈလူးၼႆ လေႃႉမႃႉတႄႉ မၼ်းတေမႃးၵိုတ်းႁိူၼ်းၵဝ်ဝႆႉၼင်ႇၵဝ်ႇ မႃးဝႃႈ။ ပေႃးႁႃမႃးၼႆ ၽၢႆႇၵႂႃႇၵေႃႈ ႁႃးမၼ်းၼႃႇ။ ၶုၼ်သိုၵ်းၵေႃႈဝႃႈၸိူင်ႉၼၼ်ၼႃႇ။ လုၵ်ႈသထေးၶဝ်ၵေႃႈဝႃႈၸိူင်ႉၼၼ်ၼႃႇ။ လုၵ်ႈၽွင်းမိူင်း ဢမၢတ်ႈၶဝ်တင်းသဵင်ႈၵေႃႈဝႃႈၸိူင်ႉၼၼ်ၼႃႇ။ ဢမ်ႇၵိုတ်းႁေတီႈဝႃႈ။ ၼႂ်းဝဵင်းၼၼ်ႉ ၽၢၼ်ၵႂႃႇၵေႃႈ လႅၼ်ႈၶဝ်ႈၵႂႃႇတီႈသူၼ်သိူဝ်းဝႃႈ။ သူၼ်ဢုယၢၼ်းၼၼ်ႉၼႃႇ ပိူၼ်ႈႁွင်ႉ။ ပေႃးၶဝ်ႈၵႂႃႇယဝ်ႉၼႆၵေႃႈ ၵိုတ်းယူႇသွင်ႇၼႃႈတီႈ ၶုၼ်ၸၢႆးမႁႃႇသၼၵ တိုၵ်ႉၼွၼ်းၼႆလႄႈ ဢဝ်ၽႃႈဢဝ်သင်ၼႆ တႃႉႁူဝ်မၼ်းဝႆႉယူႇၼႃႇ။ ၵူၺ်းၵႃႈ မၼ်းသမ်ႉပိုတ်ႇဝႆႉၽႃႇတိၼ်မၼ်းဝႃႈ။ ၵေႃႈၼႆ ပုရေႃးႁိတ်ၶဝ်ၼၼ်ႉ ပုင်ႇၼႃးၶဝ် မႃးတူၺ်းၽႃႇတိၼ်ဢၼ်ၵေႃႉမၼ်းတိုၵ်ႉၼွၼ်းဝႆႉယူႇၼႆႉ မႃးတူၺ်းဢင်ႇၵႃႇလၵ်ႉၶၼႃႇမၼ်း ဢေႃႈ ဢၼ်ၼႆႉတေပဵၼ်ၶုၼ်မိူင်းႁဝ်းလူးၼႆ ၼႆဝႃႈ ဢင်ႇၵႃႇလၵ်ႉၶၼႃႇမၼ်းၼႆႉ။ ပေႃးပဵၼ်ၼၼ် ၶဝ်ၵေႃႈဢွၼ် ၵွပ်ႈပိူဝ်ႈမႃႉမႃးၵိုတ်းတီႈၼၼ်ႈယဝ်ႉၼႆၵေႃႈ ၶဝ်ၵေႃႈဢွၼ်ၵၼ် ပဝ်ႇပီႇတီၵွင်ၼၼ်ႉၼႃႇ။ မၼ်းၵေႃႈယိၼ်းယူႇ ႁဵတ်းဢမ်ႇလုၵ်ႉႁေၵွၼ်ႇၼေႃႈ ၼႆႉ မႁႃႇသၼၵၼႆႉ တဵတ်ႈ မၼ်းတႄႉ ၼႂ်းၸႂ်မၼ်းတႄႉ ဝူၼ်ႉဝႃႈ ဢေႃႈ ၶုၼ်မိူင်းၼႆႉ မႃးတူၵ်းယူႇၼႂ်းမိုဝ်းၵဝ်ဢႃႈ ၵမ်းၼႆႉတႄႉ ၵဝ်တေလႆႈပဵၼ်ၶုၼ်မိူင်းဢႃႈ။ ၵမ်းၼႆႉ ပေႃးၶဝ်ၵိုတ်းယဝ်ႉၼႆၵေႃႈ ၶဝ်ၸင်ႇတေႁွင်ႉၼၼ်ႉၼႃႇ ၸၢႆး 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 လုၵ်ႉဢႃႈ။ ၵမ်းၼႆႉ ပေႃးမၼ်းတိုၼ်ႇမႃး မႃးငွၵ်ႈတူၺ်းၶဝ်ၵမ်း မႃးႁဵတ်းသင်လႃႇ မီးလွင်ႈသင်ဢႃႈ။ ဢေႃႈ မိူဝ်ႈလဵဝ်ၼႆႉ ၶုၼ်မိူင်းၼႆႉ မႃးတူၵ်းပဵၼ်ၶွင်ၸဝ်ႈႁဝ်း ပဵၼ်ၶွင်ၸၢႆးႁဝ်း ၵေႃႈၶဝ်ၵေႃႈၶႆႈၼႄလွင်ႈတၢင်းၼၼ်ႉၼႃႇ။ ႁဵတ်းသင်လႃႇ ၶုၼ်သူမီးလႆႈလႃႇ ၶုၼ်သူသမ်ႉၵႂႃႇလႆႈ ၶုၼ်ႁဝ်းၼွၼ်းၽေးၵႂႃႇ 7 ဝၼ်းယဝ်ႉဢႃႈ။ မိူဝ်ႈလဵဝ် ၵိုတ်းလုၵ်ႈယိင်းၶုၼ်ႁဝ်း ၸိုဝ်ႈႁွင်ႉၼၢင်းသိမ်ႇပလီႇၼႆႉ ဢမ်ႇပႆႇမီးၽူဝ်ၸဝ်ႈတိူဝ်ႉ ယွၼ်ႉပိူဝ်ႈၼၼ်လႄႈ ၸဝ်ႈၸၢႆးႁဝ်းၼႆႉ ထုၵ်ႇတႃႇတေပဵၼ်ၶုၼ်မိူင်း တႃႇတေယုၵ်ႉယွင်ႈပဵၼ်ၶုၼ်မိူင်း မၼ်းၵေႃႈႁဵတ်းဢမ်ႇၸူမ်း ဢမ်ႇတူၵ်းၸႂ်သင်ၼႆၵေႃႈ သမ်ႉၶိုၼ်းပွၵ်ႈၼွၼ်းၶိုၼ်းဝႃႈ။ ၼွၼ်းၶိုၼ်း ဢဝ်ၽႃႈႁူမ်ႇႁေ ယၢင်ႈၼႆ မွၵ်ႈၵႃႈ 5 မိၼိတ်ႉ 10 မိၼ်းတေႉၶဝ်ၵေႃႈ တႄႇလဵၼ်ႈၼႃႇ ပႂ်ႉတူၺ်းမၼ်းယူႇၼၼ်ႉၼႃႇ။ ပေႃးပဵၼ်ၵူၼ်းယူဝ်းယူဝ်းႁဝ်းတႄႉ ပေႃးဝႃႈႁဝ်းတေလႆႈပဵၼ်ၶုၼ်ၼႆႉ ပေႃးၶႂ်ႈဝႅၼ်ၵႂႃႇ 10 ပွၵ်ႈ 20 ပွၵ်ႈပုၼ်ႉၼႃႇ။ ၵူၺ်းၵႃႈ ၼေႃႇလွင်းၸဝ်ႈႁဝ်းၼႆႉ ဢမ်ႇပဵၼ်ၸိူင်ႉၼၼ်၊ ႁဵတ်းဢမ်ႇႁူႉ ႁဵတ်းဢမ်ႇၸူမ်းသင် ၼွၼ်းၵႂႃႇတၢင်း။ ၵမ်းပေႃးယဵတ်ႇၶၢၼ်ႉယဵတ်ႇသင်ႁိုဝ်ယဝ်ႉၵေႃႈ ပိူဝ်ႈလႆႈလုၺ်းၼမ်ႉမႃး 7 ဝၼ်းၼႆႉ ဢမ်ႇငၢႆႈငၢႆႈၼႃႇ။ ပေႃးလုၺ်း ပေႃးပဵၼ်ၸိူင်ႉၼၼ်ယဝ်ႉ မၼ်းၵေႃႈၸင်ႇတေတိုၼ်ႇမႃး ၵေႃႈမႃးၼင်ႈ ၼႆၵေႃႈ ပိူၼ်ႈၵေႃႈ ယုၵ်ႉယွင်ႈမၼ်းပဵၼ်တီႈၼၼ်ႈၵမ်းလဵဝ်ဢႃႈ၊ ယုၵ်ႉယွင်ႈပဵၼ်ၶုၼ်တီႈၼၼ်ႈၵမ်းလဵဝ်၊ မၼ်းၵေႃႈပဵၼ်ၶုၼ်ဢႃႈၵမ်းလဵဝ်။ ပေႃးပဵၼ်ၶုၼ်တီႈၼၼ်ႈၵေႃႈ ၶဝ်ႈမႃးၼႂ်းဝၢၼ်ႈၼႂ်းမိူင်း ၼႂ်းမိူင်းမိထိလႃႇၼၼ်ႉ။ ပေႃးဝႃႈမၼ်းၶဝ်ႈမႃးၼႂ်းမိူင်းမိထိလႃႇယဝ်ႉၼႆၵေႃႈ မၼ်းၸင်ႇတေထၢမ်ဝႃႈ ၸိူင်ႉႁိုဝ်လႃႇ ၶုၼ်မိူင်းၵူႈပွၵ်ႈၼႆႉ မၼ်းသင်ႇသူသင်ဝႆႉၽွင်ႈ မီးသင်ၽွင်ႈ။ ၶဝ်ၵေႃႈဝႃႈၼႄသဵင်ႈသဵင်ႈ မၼ်းမီးယူႇ 10 ၶေႃႈပၢႆ။ ၵူၺ်းၵႃႈ ဢၼ်တွင်းလႆႈတႄႉၵေႃႈ တီႈၵူႇၼွၼ်းသီႇလဵမ်ႇဢေႈ လႄႈသင် ယဝ်ႉၵေႃႈ ပိုၼ်ႉၵၢင်ႇၼၼ်ႉလႄႈသင် ယဝ်ႉၵေႃႈ ၼၢင်းသိမ်ႇပလီႇၼၼ်ႉလႄႈသင်။ ၼၼ်ႉၼႆႉ ပေႃးမၼ်းၶဝ်ႈမႃးဝၢင်းႁေႃယဝ်ႉၼႆ ၼၢင်းသိမ်ႇပလီႇ ပေႃးမႃးတုမ်ႉတိူဝ်ႉသႂ်ႇၵၼ်ၵေႃႈ ပိူဝ်ႈပဵၼ်ၵူႈပႃႇရမီႇၵၼ် မၼ်းၸိူၵ်ႈၼႃႇဝႃႈ မၼ်းပေႃးၶႂ်ႈၶဝ်ႈမႃးၵွၼ်ႇဢဝ်ဝႃႈ ၼၢင်းသိမ်ႇပလီႇၼၼ်ႉ တၢင်းၸိူၵ်ႈမၼ်းၵူၺ်းၵႃႈ ပေႃးမဵဝ်းသေလႄႈ ၵူၼ်းယိင်းၼၼ်ႉၼႃႇ မၼ်းၵေႃႈဢမ်ႇႁဵတ်းလႆႈၼင်ႇၵဝ်ႇ။ ၼႂ်းၸႂ်တႄႉ ပေႃးပဵၼ်လႆႈ ပေႃးၶႂ်ႈၶဝ်ႈမႃးၵွၼ်ႇဢဝ်ဝႃႈ ပေႃးႁၼ်ၼေႃႇလွင်းၸဝ်ႈႁဝ်းတႄႉ။ ၵူၺ်းၵႃႈ ၸဝ်ႈမႁႃႇသၼၵ ပေႃးလႆႈႁၼ်ၼၢင်းသိမ်ႇပလီႇၵေႃႈ ၸိူၵ်ႈၵႂႃႇ ၵူၺ်းၵႃႈ မၼ်းၵေႃႈႁဵတ်းမိူၼ်ၶတ်းတီႈတီႈၼၼ်ႉၼႃႇ ပိူၼ်ႈႁွင်ႉဝႃႈ ႁဵတ်းမိူၼ်တူၺ်းၸိူင်ႉၼၼ်ၵူၺ်းၼၼ်ႉၼႃႇ။ ၵေႃႈၼႆ ၼၢင်းသိမ်ႇပလီႇၼႆႉ ၵွတ်ႇတႄႉ တေဢမ်ႇႁတ်းၵွတ်ႇ ၵူၺ်းၵႃႈ တေၶဝ်ႈမႃးလႄႈ တေမႃးၵဵဝ်ႇဢဝ်ၶႅၼ်ဝႃႈ မၼ်းၵေႃႈႁဵတ်းဢဝ်ပၢႆႈပႅတ်ႈလႄႈ ယၢင်ႈၶဝ်ႈၵႂႃႇ ႁဵတ်းမိူၼ်ၼင်ႇႁူႉ ယၢင်ႈၶဝ်ႈၵႂႃႇယူႇႁေႃႁင်းမၼ်းၼၼ်ႉၼႃႇ။ ပေႃးယူႇႁေႃႁင်းမၼ်းၼႆၵေႃႈ ႁွင်ႉၽွင်းမိူင်းၶဝ်မႃးဝႃႈ ၶုၼ်မိူင်းသူသင်ႇသင်ဝႆႉ။ ပေႃးသင်ႇဝႆႉယဝ်ႉၵေႃႈ မၼ်းၵေႃႈၵႄႈလိတ်ႈပၼ်သဵင်ႈသဵင်ႈဢႃႈ။ တီႈပၸ်ႉၸေႇၵပုတ်ႉထၶဝ်မႃးယူႇ တီႈငိုၼ်းၶမ်းမၼ်းၽင်ဝႆႉတီႈလႂ်တီႈလႂ် မၼ်းၵေႃႈၵႄႈၵႂႃႇၶုတ်းၵေႃႈလႆႈမူတ်းမူတ်းသဵင်ႈသဵင်ႈ တီႈဢၼ်ၶုၼ်မိူင်းသင်ႇဝႆႉမီး 10 ၶေႃႈပၢႆၼၼ်ႉ။ ယဝ်ႉၵေႃႈ ၵၢင်ႇၼႆႉ ဢၼ်မီးၽႂ်ယုၵ်ႉလႆႈၼၼ်ႉၼႆႉ မၼ်းၵေႃႈယုၵ်ႉၼႄၵေႃႈႁၵ်းပႅတ်ႈမႃး။ ၼမ်ႉႁႅင်းၼမ်ႉၵတ်ႉ မႁႃႇသၼၵၼၼ်ႉ တၢၼ်ႇၼၼ်ႉ ၶွင်ပိူၼ်ႈပဵၼ်ၼေႃႇလွင်းၼေႃႈ ပိူၼ်ႈလႆႈသၢင်ႈထႅမ်ပႃႇရမီႇမႃးၼမ်ဢေႃႈၼႃႇၼေႃႈ။ တႃႇတေပဵၼ်ၽြႃးမၢၼ်ႇမၢၼ်ႇဢေႃႈၼႃႇ ႁဝ်းတေၵႂႃႇယိူင်ႈတႄႉ ဢမ်ႇလႆႈၼင်ႇၵဝ်ႇ။ ႁဝ်းဢမ်ႇလူဝ်ႇၶႂ်ႈပဵၼ်ဢႃႈ ၽြႃးၼႆႉ မၼ်းငၢႆႈငၢႆႈ ၶတ်းၸႂ်ႁဵတ်းႁႂ်ႈမၼ်းလႆႈ ၽဝၸၢတ်ႈပၢၼ်ၼႆႉဢႃႈ ယႃႇပေၶွႆဢႃႈ မၼ်းငၢႆႈငၢႆႈ တေပဵၼ်ၽြႃးၼႆႉ မၼ်းယၢပ်ႇ ဢၼ်မၼ်းႁဵတ်းလႆႈငၢႆႈငၢႆႈ။ ၵေႃႈၼႆ ၼၢင်းသိမ်ႇပလီႇၼႆႉ ၵႂႃႇဝူၼ်ႉမႃး ဢလူဝ်း ၽူႈၸၢႆးၵေႃႉၼႆႉၼႆႉ ငၢႆႈငၢႆႈၼႆဝႃႈ။ ပေႃးပဵၼ်ၽူႈၸၢႆးတၢင်ႇၵေႃႉၼႆႉ တေၵႂႃႇၸႂ်ႈၼႆ ၵဝ်ၸႂ်ႉႁဵတ်းသင်ၵေႃႈ ႁဵတ်းမူတ်းၼႆ မူတ်းၵေႃႈ ၸႂ်ႉႁဵတ်းမိူၼ်ၼင်ႇၶဝ်ပဵၼ် မိူၼ်လုၵ်ႈဢွၼ်ႇၼၼ်ႉၼႃႇၼေႃႈ၊ မိူၼ်ၵူၼ်းလူင် ႁႂ်ႈၶီႇလင်လႄႈၼႆၵေႃႈ ႁဵတ်းၼႃႇ။ ႁဵတ်းၵူႈၸိူဝ်ႉၵူႈသၢမ်သႅၼ်းပိူင်ဝႃႈ မၼ်းၵိုင်ႇထုၵ်ႇ တႃႇတေပဵၼ်ၶုၼ် ပဵၼ်ၽူႈၼမ်းလႆႈဝႃႈ ၵူၼ်းမဵဝ်းၼၼ်ႉ ၸႂ်ႉသင်ၵေႃႈ ႁဵတ်းၵႂႃႇမူတ်းလူး၊ ယူႇၼႂ်းဢႃႇၼႃႇဢမ်းၼၢတ်ႈၽူႈယိင်းလႆႈၼႆဝႃႈ။ ၵူၺ်းၵႃႈ ၵူၼ်းၸၢႆးၵေႃႉၼႆႉၼႆႉ ႁဵတ်းသင်ၼႆ ၵဝ်ၵေႃႈဢမ်ႇၸႂ်ႈဝႃႈ ဢမ်ႇႁၢင်ႈလီလူးၼႆ၊ ဢၼ်ပိူၼ်ႈဢမ်ႇၶႂ်ႈလႆႈၵဝ်ၼႆႉ ဢမ်ႇမီးၼႆဝႃႈ။ ၵူၺ်းၵႃႈ ၵူၼ်းၸၢႆးၵေႃႉၼႆႉၼႆႉ မၼ်းထမ်ႇမတႃႇၼႆဝႃႈ။ ဢၼ်ၼႆႉဢႃႈ တေပဵၼ်ၽူဝ်ၵဝ် ဢၼ်တေဢုပ်ႉဝၢၼ်ႈဢုပ်ႉမိူင်းလႆႈၼႆႉ တေပဵၼ်ၵေႃႉၼႆႉ မၼ်းၵေႃႈဢမ်ႇၸႂ်လမ်ၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းႁၼ်ဝႃႈ လၢၵ်ႇလၢႆးၼၼ်ႉၼႃႇ မၼ်းၵေႃႈမႃးဝူၼ်ႉ။ ၵေႃႈၼႆ ပေႃးထိုင်တီႈမၼ်းၵႄႈလိတ်ႈမႃးယဝ်ႉၼႆလႄႈ ၼၢင်းသိမ်ႇပလီႇၼႆႉ တိုၼ်းပေႃးၸႂ် တိုၼ်းထုၵ်ႇၸႂ်ယူႇယဝ်ႉၼႃႇ၊ မၼ်းလူဝ်ႇလၢတ်ႈယဝ်ႉဢႃႈ။ တေႁဵတ်းႁႂ်ႈၼၢင်းသိမ်ႇပလီႇ ဢမ်ႇပေႃးၸႂ်တႄႉၵေႃႈ ၵွပ်ႈပိူဝ်ႈမၼ်းတိုၼ်း တႄႇငဝ်ႈႁူဝ်ပိုင်းမၼ်းၵေႃႈ ပိူၼ်ႈႁူႉၵၼ်ယူႇယဝ်ႉၼႃႇ။ ၵေႃႈၼႆ မၼ်းၶႂ်ႈႁူႉတီႈဢၼ်ၼွၼ်းသီႇလဵမ်ႇၼႆႉ ႁူဝ်မၼ်းယူႇတၢင်းလႂ်ၼႆ။ ပေႃးထိုင်မိူဝ်ႈမၼ်းၶိုၼ်ႈယူႇတီႈႁေႃၼၼ်ႉ မၼ်းၸင်ႇတေဢဝ်ႁူဝ် မူၵ်ႇႁူဝ်ၶမ်းမၼ်းၼၼ်ႉၼႃႇ ဢဝ်ယိုၼ်ႈပၼ်ၼၢင်းသိမ်ႇပလီႇဝႃႈ။ ပေႃးယိုၼ်ႈပၼ်ၼၢင်းသိမ်ႇပလီႇယဝ်ႉၵေႃႈ မဵဝ်းဢၼ်သႂ်ႇၵွၵ်းႁူဝ်ၼႆႉ မၼ်းတေဢမ်ႇဢဝ်ဝႆႉတီႈတိၼ်ၼင်ႇၵဝ်ႇ၊ မၼ်းတေလႆႈဢဝ်ဝႆႉတီႈဢၼ်ႁူဝ်ၼွၼ်းၼၼ်ႉၼႃႇ။ မၼ်းၵေႃႈဢဝ်ၵႂႃႇဝၢင်းဝႆႉတီႈႁူဝ်ၼွၼ်းၵေႃႈ မၼ်းၵေႃႈဝႃႈ ႁၼ်ယဝ်ႉၼႃႇ ႁူဝ်ၼွၼ်းၼႆႉပဵၼ်တၢင်းၼႆႉဢႃႈ။ ဢၼ်ၼႆႉမၼ်းၵႄႈလႆႈၼႃႇ။ ဢၼ်ၼႆႉဝႃႈ ပိုၼ်းၶွင်မႁႃႇသၼၵၼေႃႈ၊ ပေႃးမၼ်းလၢတ်ႈၵႂႃႇ မၼ်းယၢဝ်းၵႂႃႇတိၵ်းတိၵ်းၼႃႇ၊ မၼ်းဢမ်ႇမီးမိူဝ်ႈသုတ်းဢီႈပွၵ်ႈဢႃႈ။ ႁဝ်းဝႃႈလၢတ်ႈတီႈၸႂ်ၸႂ်မၼ်းၵူၺ်းၵႃႈ ႁဝ်းဝႃႈ ၼင်ႇႁိုဝ်လႄႈ မၼ်းပေႃးတေမီးၼမ်ႉၵတ်ႉၼႆတႄႉၵေႃႈ မိူၼ်ၼင်ႇ ၸဝ်ႈမႁႃႇသၼၵၼၼ်ႉ ပိူၼ်ႈလုၺ်းၼမ်ႉပဵၼ် 7 ဝၼ်း 7 ၶိုၼ်းၼႃႇ ပိူၼ်ႈယင်းႁဵတ်းလႆႈၼႃႇ။ ဢၼ်ႁဝ်းတႄႉၵေႃႈ လုၺ်း 2 ၸူဝ်ႈမူင်းၵူၺ်းတႄႉၵေႃႈ ႁဝ်းလူဝ်ႇပဵၼ်လႆႈယူႇဢၼ်ၼေႃႈ။ မၼ်းၶိုၼ်းသင်ဢိတ်းဢၼ်ၼၼ်ႉ မၼ်းတေႃႇတႄႉမွၵ်ႈၵႃႈ ႁဝ်းဢမ်ႇၸၢင်ႈတႅၵ်ႈလႆႈဢႃႈ တီႈၵႂႃႇတႅၵ်ႈၼေႃႇလွင်းၸဝ်ႈၶဝ်တႄႉ ဢၼ်ၼၼ်ႉၵေႃႈ ၵူၼ်းၽိုၵ်းၼႄၵေႃႈဢမ်ႇမီး ၵူၼ်းႁေႃႈပၼ်ၵေႃႈဢမ်ႇမီး ၼၼ်ႉၼႃႇ လႃႈလီႈလုၺ်းၵႂႃႇၵႃႈၼၼ်ႉၼႃႇ တီႈထိုင် တီႈၸူမ်ၸူမ်ႁူႉလူးၼၼ်ႉ ဢၼ်ၼၼ်ႉယင်းဢမ်ႇၸၢင်ႈဝႃႈၵွၼ်ႇၼႃႇ။ ဢမ်ႇသၢင်ႈထုၵ်ႇၵေႃႈ ၸူမ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းၼႆႉ ႁဝ်းတေလႆႈႁဵတ်းၸိူင်ႉၵႂႃႇ သဵၼ်ႈတၢင်းၼႆႉ ၵႂႃႇဢမ်ႇထုၵ်ႇ တေလႆႈၵႂႃႇတၢင်းသဵၼ်ႈတၢင်းၼႆႉၼႃႇ ၼႆ ႁဝ်းယင်းပဵၼ် ပေႃးတေဝႃႈတႄႉ မဵဝ်းဢၼ်ႁဝ်းၶီႇႁိူဝ်းၼႃႇၼေႃႈ။ မိူၼ်ၼင်ႇၶုၼ်ၸၢႆးမႁႃႇသၼၵၼႆႉ မၼ်းလုၺ်းဢဝ်ၵူၺ်းလူး။ ဢၼ်ႁဝ်းၼႆႉ သမ်ႉလႆႈၶီႇႁိူဝ်းၼႆႉ ငၢႆႈလိူဝ်ၼၼ်ႉ ၵူၼ်းႁေႃႈမၼ်းၵေႃႈမီးဢဝ်ၼႃႇ။ တေဝႃႈၵူဝ်ႁိူဝ်းၸူမ်ၼႆၵေႃႈ မၼ်းၸူမ်ဢဝ်ဢႃႈ ၵူၼ်းႁေႃႈၵေႃႈမီးဢဝ်ၼႆ တေၵႂႃႇမႆႈၸႂ်သင် ၼင်ႈၵတ်းၵတ်းယဵၼ်ယဵၼ်ၼႆ ၵႂႃႇတိၵ်းတိၵ်းၵႄႈ။ သင်ဝႃႈမီးၵူၼ်းႁေႃႈၼႆ ပၼ်ႁဝ်းလုၺ်းႁင်းၵူၺ်းတႄႉ ဢမ်ႇၸၢင်ႈဝႃႈ ပေႃးယူႇႁင်းၵူၺ်း ႁင်းၵူၺ်းတႄႉၵေႃႈ ၶႂ်ႈၽိုၼ်ႉၵေႃႈ တေလၵ်ႉၽိုၼ်ႉယူႇၼင်ႇၵဝ်ႇ ၶႂ်ႈၶၢႆႉၵေႃႈ တေလႆႈလၵ်ႉၶၢႆႉယူႇၼင်ႇၵဝ်ႇ။ ဢမ်ႇပႆႇတၼ်းထိုင်ၵေႃႈ လူင်းၼင်ႇၵဝ်ႇ ပဵၼ်ၸိူင်ႉၼၼ်ၼင်ႇၵဝ်ႇ။ ၵူၺ်းၵႃႈ ဢၼ်ႁဝ်းမႃးၸၢင်ႈတိုဝ်းၸွမ်းၵၼ်ၼၼ်ႉ မိူၼ်ၼင်ႇႁဝ်းၶီႇႁိူဝ်းလမ်းလဵဝ်ၵၼ် ၽူႈၼမ်း ၽူႈႁေႃႈပၼ်ၵေႃႈမီးၼႃႇ။ ဢမ်ႇၸႂ်ႈဝႃႈ ပွႆႇႁဝ်းပႅတ်ႈလႄႈ လႄႈၵႂႃႇႁင်း ႁႂ်ႈႁဝ်းၼင်ႈႁင်းၵူၺ်း ၵႂႃႇႁင်းၵူၺ်း ဢၼ်ၼၼ်ႉၵေႃႈ ပဵၼ်မဵဝ်းၼိုင်ႈ။ ဢၼ်ၼႆႉ ၵူၼ်းၽၢႆးမၼ်းၼႆႉၵေႃႈ သမ်ႉၼင်ႈတေႃႇထိုင်ႁဝ်းပေႃးယဝ်ႉမႃးၵဝ်ႇလူး။ ၼင်ႇႁဝ်းပေႃးတေပူတ်းပူင် ၼင်ႇႁဝ်းတေဢမ်ႇၶၢင်ႉၶမ်ၼၼ်ႉၼႆၵေႃႈ ၵေႃႈထွတ်ႇထွၼ်ၼႃႇ ပူတ်းပွႆႇဝၢင်းပၼ် ၼင်ႇႁိုဝ်လႄႈ ႁဝ်းတေမေႃဝၢင်းတူဝ်ဝၢင်းၸႂ်လႆႈ တေၵႂႃႇလူမ်လူမ်ငၢႆႈငၢႆႈ ငၢႆႈလိူဝ်ၼႆႉ ပျေႃႇလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈဢႃႈ ႁဝ်းဝႃႈ ဢထိပ်ႉပႄႇမၼ်းၼၼ်ႉ။ ၵွပ်ႈပိူဝ်ႈသင်ၼႆ ၶုၼ်မႁႃႇသၼၵၼႆႉ သမ်ႉလႆႈၸူမ်ၼမ်ႉလႄႈ လုၺ်းလႃႇ ၵွပ်ႈပိူဝ်ႈ မိူဝ်ႈပွၵ်ႈပူၼ်ႉမႃးၼၼ်ႉၼႆႉ မၼ်းယၢမ်ႈပဵၼ်ၶုၼ်ႁေႃၶမ်းဢႃႈ။ ၵမ်းၼႆႉ သမ်ႉႁၼ်ၸဝ်ႈသၢင်ႇဢွၼ်ႇ ႁၼ်သမၼေႇဢွၼ်ႇၼၼ်ႉ တိုၵ်ႉၽၢႆးႁိူဝ်းမႃးတုင်းသွမ်းၵၼ် မိူင်းထႆးၼႆႉ ပိူၼ်ႈႁဵတ်းၸိူင်ႉၼၼ်ၼၼ်ႉၼေႃႈ။ မိူင်းထႆး မိူင်းလၢဝ်းၸိူဝ်းၼႆႉ ၵွပ်ႈပိူဝ်ႈပိူၼ်ႈယူႇႁိမ်းၼမ်ႉ ၼႂ်းဢယုတ်ႉထယႃးလႄႈသင် ၼႂ်းထူၼ်းပူႇရီႇလႄႈသင်ၸိူဝ်းၼႆႉ ပေႃးပိူၼ်ႈၵႂႃႇတုင်းသွမ်းၼႆႉ ၶဝ်ၽၢႆးႁိူဝ်းဢဝ် မၼ်းၵေႃႈၽၢႆးႁိူဝ်းမႃးတုင်းသွမ်းၼၼ်ႉၼႃႇ။ ၵမ်းၼႆႉ ၶုၼ်ႁေႃၶမ်းၼႆႉ ယင်းတိုၵ်ႉဢၢပ်ႇၼမ်ႉယူႇလႄႈ သမ်ႉႁၼ်ၸဝ်ႈသၢင်ႇၼႆႉ လီႁၵ်ႉၼႃႇဝႃႈ မၼ်းၵေႃႈၶႂ်ႈယွၵ်ႇၸဝ်ႈသၢင်ႇၼၼ်ႉၼႃႇ။ ပေႃးၶဝ်ႈမိူဝ်းၸမ်ၸဝ်ႈသၢင်ႇၵေႃႈ ၵႂႃႇၶွၼ်းႁိူဝ်းၼၼ်ႉၼႃႇ ၸဝ်ႈသၢင်ႇတူၵ်းၸႂ်ဢႃႈ ၵမ်းၼႆႉ ဢဝ်ၸဝ်ႈသၢင်ႇၼၼ်ႉတူၵ်းၼမ်ႉဝႃႈ။ ၵမ်းၼႆႉ မၼ်းၵေႃႈၼႅတ်ႈဢဝ်ၶိုၼ်ႈမႃးလႄႈ လုမ်းလႃးပၼ်ၸဝ်ႈသၢင်ႇၼၼ်ႉ တေႃႇထိုင်မၼ်းပေႃးၶိုၼ်ႈပဵၼ်သၢင်ႇပဵၼ်ၸၢင်း တေႃႇထိုင်ပေႃးပဵၼ်ၸဝ်ႈမေႃသင်ႇသွၼ်တြႃး တေႃႇထိုင်မၼ်းၸဝ်ႈၼၼ်ႉ ပေႃးႁဵတ်းၵၢၼ်တြႃး ပေႃးလႆႈတြႃးထူးတြႃးမျၢတ်ႈၵႂႃႇ မၼ်းၵေႃႈလႆႈလုမ်းလႃးၸဝ်ႈပႃးၼၼ်ႉၼႆလႄႈ ၵွပ်ႈပိူဝ်ႈၼၼ် ၸဝ်ႈမႁႃႇသၼၵၼၼ်ႉ ၵွပ်ႈပိူဝ်ႈႁိူဝ်းတႅၵ်ႇၼႆႉ ဢၼ်မၼ်းလႆႈၸူမ်ၼႂ်းၼမ်ႉ လႆႈလုၺ်းဢွၵ်ႇၼႂ်းၼမ်ႉၼႆႉ မီးယူႇ 500 ၸၢတ်ႈဝႃႈ။ တေႃႇထိုင်ၸၢတ်ႈသုတ်းထၢႆႉ ဢၼ်ပဵၼ်မႁႃႇသၼၵၼႆႉ ၵွပ်ႈပိူဝ်ႈၵႂႃႇယွၵ်ႇၸဝ်ႈသၢင်ႇၼႆႉ မၼ်းဢမ်ႇၸႂ်ႈဝႃႈ တင်ႈၸႂ်ၶႂ်ႈႁႂ်ႈၸဝ်ႈသၢင်ႇၼၼ်ႉ ၸူမ်လူင်း ဢမ်ႇၸႂ်ႈ။ ၵွပ်ႈပိူဝ်ႈလီႁၵ်ႉၼၼ်ႉလႄႈ ၵႂႃႇယွၵ်ႇလဵၼ်ႈၼႆ။ ၵွပ်ႈပိူဝ်ႈၵၢမ်ႇမၼ်းၼၼ်ႉလႄႈ ဢွၼ်မၼ်းမႃး လႆႈလုၺ်းၼမ်ႉ လႆႈႁိူဝ်းတႅၵ်ႇၼႆႉယူႇ 500 ၸၢတ်ႈဝႃႈ။ ၵမ်းၼႆႉ ပေႃးမၼ်းႁိူဝ်းတႅၵ်ႇ ပေႃးမၼ်းလုၺ်းၵႂႃႇယဝ်ႉၼႆၵေႃႈ သမ်ႉလႆႈပဵၼ်ၶုၼ်ယူႇ 500 ၸၢတ်ႈၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈသင် မၼ်းလႆႈလုမ်းလႃးၸဝ်ႈသၢင်ႇၼၼ်ႉၼႆလႄႈ ၵွပ်ႈပိူဝ်ႈဢၵျူဝ်းၽွၼ်းလီ ၵၢမ်ႇလီၼၼ်ႉၵေႃႈ ႁဵတ်းႁႂ်ႈမၼ်းထိုင်တီႈ ပေႃးလႆႈၸၢမ်ႇပူၺ်ႈတၢင်းလီၼင်ႇၵဝ်ႇ။ ဢၼ်ၼႆႉၵွပ်ႈပိူဝ်ႈ ၵၢမ်ႇလီလႄႈ ၵၢမ်ႇႁၢႆႉၼၼ်ႉၼႃႇၼေႃႈ။ ဢၼ်ၼႆႉ ၵွပ်ႈပိူဝ်ႈၼၼ်လႄႈ တီႈႁဝ်းႁဵတ်းၵၢၼ်တြႃး ၵျၢင်ႉတိုဝ်းၵၢၼ်တြႃးၼၼ်ႉ ၼင်ႇႁိုဝ်လႄႈ ႁဝ်းပေႃးတေမီးႁႅင်းၵႃႈ ႁဝ်းဝႃႈ ဢၼ်ၼႆႉမၼ်းပဵၼ်ၸၢတ်ႈဝီႇရိယပႃႇရမီႇၼႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃး ၼႂ်းၶၢဝ်းတၢင်းတီႈဢၼ်ႁဝ်းတေၼင်ႈတြႃး 2 ၸူဝ်ႈမူင်းၼႆႉၼႆၵေႃႈ ၼႆႉၵေႃႈပဵၼ်ဝီႇရိယပႃႇရမီႇၼင်ႇၵဝ်ႇ၊ မၼ်းပႃးၼႂ်းသမႃႇဝႃႇယႃႇမ ဢထိထႃႇၼပႃႇရမီႇၼႆၵေႃႈ ဝႃႈၼင်ႇၵဝ်ႇ။ ပေႃးဝႃႈတႄႉတႄႉၼႆ ဝီႇရိယပႃႇရမီႇ ၼႂ်းဝီႇရိယတူဝ်ၼႆႉၼႆႉၼႆၵေႃႈ ပေႃးႁဝ်းၶတ်းၸႂ် ႁဝ်းဢမ်ႇယွၼ်ႇယၢၼ်း လွင်ႈတၢင်းၶတ်းၸႂ် ႁဝ်းဢမ်ႇထွႆလင်ၼၼ်ႉ ႁဝ်းၼင်ႈသိုပ်ႇၵႂႃႇတိၵ်းတိၵ်း ဢမ်ႇၽိုၼ်ႉၼုင်ႈတူင်ႉၶၢႆႉၼႆႉ ပိူၼ်ႈႁွင်ႉဝႃႈပဵၼ်ဝီႇရိယပႃႇရမီႇ။ ပေႃးမၼ်းၵႆႉထိုင် ၵႆႉၵႂႃႇတိၵ်းတိၵ်းၼႆၵေႃႈ မၼ်းၵေႃႈၵဵပ်းသိမ်းႁွမ်ဝႆႉတိၵ်းတိၵ်း။ ၵၢၼ်တၢင်းလီဢၼ်ႁဝ်းလႆႈႁဵတ်းဝႆႉ ၵၢၼ်တြႃးတီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉၼႆၵေႃႈ ပေႃးထိုင်ၶိင်ႇၶၢဝ်းယၢမ်းမၼ်း ၶႂ်ႈလႆႈမႃးၵေႃႈ ၵမ်းၵူၺ်းၼင်ႇၵဝ်ႇ။ ပေႃးမၼ်းတဵမ်မႃး ပေႃးၼမ်ႉမၼ်းတဵမ်မႃးယဝ်ႉၵေႃႈ ဢမ်ႇတၼ်းႁူႉတူဝ် ဢမ်ႇပႆႇတၼ်းထိုင် 1 ၸူဝ်ႈမူင်း 2 ၸူဝ်ႈမူင်းဢႃႈ မွၵ်ႈ 4-5 မိၼိတ်ႉၵေႃႈ ႁတ်းဢႃႈ ဝၢင်းၵမ်းလဵဝ်ဢႃႈ။ ပေႃးၼၼ်ၵေႃႈ ႁဝ်းလူဝ်ႇယွမ်းႁပ်ႉဝႆႉလႄႈ တူၺ်းၵႂႃႇတိၵ်းတိၵ်း။ ယိင်ႈဢၼ်ႁဝ်းဢမ်ႇၼိုင်ၽိုၼ်ႉ ယိင်ႈဢၼ်ႁဝ်းဢမ်ႇၶၢႆႉဢမ်ႇယၢႆႈၼၼ်ႉၼႆႉ ႁဝ်းတေၶုၵ်းၸႂ်လႆႈၶိုၼ်းဝႃႈ ဢေႃႈ ၵဝ်ၵေႃႈယၢမ်ႈႁဵတ်းမႃးၵူႈဝၼ်းဝၼ်း 2 ၼႃႇရီႇၼႆႉ ၵဝ်ၵေႃႈဢမ်ႇယၢမ်ႈၽိုၼ်ႉၼႆပွၵ်ႈ။ ဢၼ်ၼႆႉ မွၵ်ႈ 5 မိၼိတ်ႉ ၵဝ်တေၽိုၼ်ႉၼႆႉ မၼ်းသၢင်ႇထုၵ်ႇဢဝ်ဢၼ်ၼႆႉၼႆႉ မၼ်းၵေႃႈတေပဵၼ်ႁႅင်းၸႂ် ဢၼ်ႁဝ်းတေသိုပ်ႇၵႂႃႇတၢင်းၼႃႈလႆႈ။ တႄႇဝႃႈ ပေႃးဢၼ်တႄႉမၼ်းမႃးၼႆႉ တႄႉၵေႃႈ မၼ်းလူဝ်ႇပႂ်ႉထိုင်မွၵ်ႈၶႃႈၼၼ်ႉၼႃႇ။ ပေႃး 5 မိၼိတ်ႉၵေႃႈ မႃးၵမ်းလဵဝ်ဢႃႈ တေႃႇထိုင်ပေႃးယဝ်ႉဢႃႈ။ ဢမ်ႇၸၢင်ႈႁဵတ်းၸိူင်ႉ ဢမ်ႇၸႂ်ႈ ၶႂ်ႈၽိုၼ်ႉၵေႃႈ ဢမ်ႇလႆႈၽိုၼ်ႉ ဢမ်ႇၸၢင်ႈၽိုၼ်ႉၼႃႇ ပေႃးမၼ်းမႃးတႄႉ ဢမ်ႇၶႂ်ႈတၢႆ ၵူဝ်တၢႆၼႃႇၵေႃႈ ဢမ်ႇၸၢင်ႈႁဵတ်း ၵႃႈၵႃႈလႆႈယွမ်းဢႃႈ။ ပေႃးပဵၼ်ၼၼ်မႃး တီႈပိုင်ႈဢိင်တႄႉတႄႉ တေမီးသင်လႃႇ လိူဝ်သေတြႃးၼႃႇ။ ပေႃးထၢတ်ႈမၼ်းမႃးၼႆ ၵမ်းၵူၺ်း ပေႃးထၢတ်ႈတြႃးမၼ်းၶိုၼ်ႈတႄႉ ၵူၺ်းၵႃႈ တၢၼ်ႇထၢတ်ႈတြႃးမၼ်းတေၶိုၼ်ႈၼၼ်ႉၼႆ ႁဝ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ် တူဝ်ၼိမ်ၸႂ်ၼိမ်ဢႃႈ။ ယႃႇပေမီးမၼ်း လွင်ႈတၢင်းဢၵုသူဝ်ႇ တင်းမူတ်းတင်းသဵင်ႈ ယႃႇပေဢဝ်မႃးဝူၼ်ႉ မႃးထတ်းမႃးသၢင်။ ပေႃးမၼ်းၸိုတ်ႈပွတ်ႇၶၢဝ်သႂ်မႃးယဝ်ႉၼႆ မၼ်းမီးသင်တႃႇတေမႃးၶွင်ႈၶမ်ၸႂ်ယဝ်ႉ။ မီးဢတႃႉၼွၵ်ႈ မီးဢတႃႉၼႂ်းယဝ်ႉၼႆၸိုင်ၼႆႉ မၼ်းတေမႃးၵမ်းလဵဝ် တြႃးၼႆႉ။ ပေႃးမၼ်းမႃးၵမ်းလဵဝ်ၼႆႉၵေႃႈ ႁဝ်းလူဝ်ႇႁတ်းႁတ်းၼႆလႄႈ ၸုၼ်ႉႁႂ်ႈလႆႈၵႄႈ။ ပေႃးမၼ်းမႃးတႄႉၼႆလႄႈ မၼ်းႁူႉတၢင်းၵူၺ်းမၼ်းၼႃႇ။ ပေႃးမၼ်းႁူႉမႃးၼႆ ၶႂ်ႈၼိုင်ၵေႃႈႁႂ်ႈၼိုင်လေႃႈ မၼ်းတိုၼ်းၼိုင်လႆႈ။ ၶႂ်ႈႁွင်ႉၵေႃႈႁွင်ႉလေႃႈ သဵင်ႁွင်ႉမၼ်းတိုၼ်းဢမ်ႇဢွၵ်ႇ။ ၵူဝ်တၢႆ တၢၼ်ႇႁိုဝ်ၵေႃႈ တိုၼ်းတေလႆႈတၢႆမၼ်ႈမၼ်ႈဢႃႈ။ ၸႂ်ပုထုၸၼႃႇၼႆႉ မၼ်းတေတၢႆဢႃႈ လူဝ်ႇႁႂ်ႈမၼ်းတၢႆဝႆးဝႆးဢၼ်ၼၼ်ႉ ၸႂ်ဢရိယႃႇမၼ်းၸင်ႇတေၵိူတ်ႇ မၼ်းၸင်ႇတေၵိုင်ႇတၢၼ်ႇ ၵိူတ်ႇမႃးပဵၼ်ၵူၼ်းပုတ်ႉထသႃႇသၼႃႇ သမ်ႉတေလႆႈပဵၼ်ဢရိယႃႇၼၼ်ႉ ၶႂ်ႈလိူၵ်ႈၵႂႃႇၸၼ်ႉလႂ် မိူင်းၽီၼႆႉၵေႃႈ တေလႆႈၵႂႃႇလႆႈငၢႆႈငၢႆႈလူမ်လူမ်ဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ် ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉၼႆႉ။ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းၼိုင်ႈၼိုင်ႈ ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။